မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ၼႄႉၼမ်းတူဝ်ၶႃႈ။ ၶႃႈႁဝ်း သြႃႇၶူးမိူင်းလီ ယူႇတီႈၵဵင်းမႆႇၼႃႇ။ ၶႃႈႁဝ်း သြႃႇၶူးမိူင်းလီ ယူႇတီႈၵဵင်းမႆႇ ၵေႃႈ ယွၼ်းဢွၵ်ႇမႃး တူၺ်းပၼ် မၢႆၸၢၵ်ႈလၢတ်ႈ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁဝ်းၶဝ် တီႈၶႃႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ ၶႃႈႁဝ်း သြႃႇၶူးမိူင်းလီ ၶႂ်ႈႁႂ်ႈသူၸဝ်ႈ ပွင်ႇၸႂ် လွင်ႈဝႃႈတူဝ်ၼပ်ႉ မီးႁႅင်း မဵဝ်းလႂ်မဵဝ်းၼၼ်ႉၼႆ ႁႂ်ႈသူၸဝ်ႈပွင်ႇၸႂ် ဝႃႈႁဵတ်းၵၢၼ်သင် လူဝ်ႇၸႂ်ႉတူဝ်ၼပ်ႉၸိူင်ႉႁိုဝ် မၼ်းတေၸွႆႈႁဝ်းၶႃႈလႆႈ ႁႂ်ႈမၼ်းမႅၼ်ႈၼႃႈၵၢၼ်ႁဝ်း ႁႂ်ႈမၼ်းမႅၼ်ႈတၢင်းလူဝ်ႇႁဝ်း ႁႂ်ႈမၼ်းမႅၼ်ႈၸွမ်းၼင်ႇ ၸၢတ်ႈပၢၼ်ႁဝ်းၶႃႈၼၼ်ႉၼႆ လုင်းသြႃႇမိူင်းလီၵေႃႈ မီးမဵတ်ႉတႃႇ ႁၵ်ႉသူၸဝ်ႈၵူႈၵေႃႉ ၶႂ်ႈႁႂ်ႈသူၸဝ်ႈလႆႈၸႂ်ႉမၢႆၽူင်းဢၼ်လီ ႁႂ်ႈသူၸဝ်ႈၸႂ်ႉမၢႆၽူင်းဢၼ်မီးငိုၼ်း ၶႂ်ႈႁႂ်ႈသူၸဝ်ႈၸႂ်ႉမၢႆၽူင်းဢၼ်လွတ်ႈၽေး ၵူႈၵေႃႉၵူႈၵူၼ်းၶႃႈ။ ၵၢပ်ႈဝၢၼ်ႈပၢၼ်မိူင်း မိူဝ်ႈလဵဝ်ၼႆႉ ပဵၼ်မိူင်းၶိုတ်းၵၢပ်ႈၶိုတ်းပၢၼ် ၵၢပ်ႈမၼ်းပဵၼ်ၵၢပ်ႈပၢၼ်မႂ်ႇ ပေႃးဝႃႈႁဝ်းႁဵတ်းမႅၼ်ႈမဵဝ်းမၼ်း ပေႃးႁဝ်းႁဵတ်းမႅၼ်ႈလွင်ႈမၼ်း ပေႃးမႅၼ်ႈမဵဝ်းမၼ်း ပီလဵဝ်ၵူၺ်း ႁဝ်းၵေႃႈပဵၼ်သထေး ပီလဵဝ်ႁဝ်းၵေႃႈပဵၼ်သထေးလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယွၼ်းႁႂ်ႈ ပေႃႈမႄႈပီႈၼွင်ႉႁဝ်းၶဝ် ပွင်ႇၸႂ် ၸွမ်းၶိင်ႇၸွမ်းၵၢပ်ႈ ဢၼ်ပိူၼ်ႈၵၢပ်ႈဝၢၼ်ႈပၢၼ်မိူင်း လႅၵ်ႈလၢႆႈၶိုတ်းၵၢပ်ႈၶိုတ်းပၢၼ်ၼႆႉ ႁႂ်ႈသူၸဝ်ႈလႆႈပဵၼ်သထေးလူင် ႁႂ်ႈသူၸဝ်ႈမီးဢႃႇယုယိုၼ်းယၢဝ်း ႁႂ်ႈသူၸဝ်ႈလွတ်ႈၽေး လွတ်ႈၽေးၵူႈမဵဝ်းၵူႈမဵဝ်း ႁႂ်ႈသူၸဝ်ႈမီးတၢင်းႁၵ်ႉလီ ႁႂ်ႈသူၸဝ်ႈမီးပိင်ႇၺႃႇ မီးၺၢၼ်ႇ မီးပိင်ႇၺႃႇလၵ်းလႅမ် တူဝ်တွၼ်းၼႃႇ။ လုင်းသြႃႇမိူင်းလီ လႆႈၵႂႃႇႁဵၼ်း လွင်ႈတူၺ်းတူဝ်ၼပ်ႉ လွင်ႈႁႅင်းတူဝ်ၼပ်ႉ လႆႈႁူႉတီႈပွင်ႇမၼ်းသေယဝ်ႉၵေႃႈ ၶုၵ်းၸႂ်လႆႈ ပေႃႈမႄႈပီႈၼွင်ႉႁဝ်း ႁဝ်းပဵၼ်ၸၢဝ်းၶိူဝ်းမိူင်းတႆးမိူၼ်ၵၼ် ႁဝ်းၶႃႈပဵၼ်ၵူၼ်းမိူင်းတႆးမိူၼ်ၵၼ်ၵူႈၵေႃႉ ၵမ်ႈၽွင်ႈၵေႃႈတႆး ၵမ်ႈၽွင်ႈၵေႃႈဢမ်ႇၸႂ်ႈတႆး ၵေႃႈႁဝ်းၶႃႈပဵၼ်ၵူၼ်းမိူင်းလဵဝ်ၵၼ် ႁဝ်းၶႃႈၵူၼ်းမိူင်းတႆးမိူၼ်ၵၼ် ၵေႃႈမိူၼ်ၵူၼ်းႁိူၼ်းလင်လဵဝ်ၵၼ် မိူၼ်ပီႈၼွင်ႉႁိူၼ်းလဵဝ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈဝႃးၵေႃႈမီးပီႈၼွင်ႉပဢူဝ်း ထူဝ်းမႃးႁႃၶႃႈၼေႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မီးပီႈၼွင်ႉပဢူဝ်း ထူဝ်းမႃးႁႃၶႃႈ။ ၶဝ်ၵေႃႈပဵၼ်ပဢူဝ်းၼႃႇ ပဵၼ်ပီႈၼွင်ႉပဢူဝ်း ၶဝ်ၵေႃႈမႃးႁဵတ်းၵၢၼ်မိူင်းထႆးၼႃႇ။ ၶဝ်ၵေႃႈ လၢတ်ႈၵႂၢမ်းတႆးတေႃႇလုင်းသြႃႇ ၶဝ်ဝႃႈၶဝ်ပဵၼ်ပီႈၼွင်ႉပဢူဝ်း ၶဝ်ၸူမ်းၼႃႇ တီႈလုင်းသြႃႇလၢတ်ႈပၼ်ၶဝ်ၼႃႇ။ ၶဝ်မႃးယူႇမိူင်းထႆးၵေႃႈႁိုင်ယဝ်ႉ မီးလုၵ်ႈသၢမ်ၵေႃႉ ၵူၺ်းၵႃႈ ႁဵတ်းၵၢၼ်ၵေႃႈ တေႃႇတေပေႃးၵိၼ် ပေႃးယူႇၵႂႃႇၸိူင်ႉၼႆၵူၺ်း လုင်းသြႃႇဢိူၺ်း။ လုင်းသြႃႇဢွၵ်ႇမႃးလၢတ်ႈၼႄႁဝ်း မၢႆၽူင်းၼႆႉ ၵူႈပွၵ်ႈၼႆႉႁဝ်းဢမ်ႇႁူႉ ၵူႈပွၵ်ႈၼႆႉႁဝ်းတိုၼ်းဢမ်ႇႁူႉသေဢိတ်း ဢမ်ႇႁူႉသေမဵဝ်း။ ပေႃးၸႂ်ႉလႆႈၵေႃႈ ႁဝ်းထၢင်ႇဝႃႈ ပေႃးၸႂ်ႉလႆႈၵေႃႈလႆႈယဝ်ႉ ႁဝ်းထၢင်ႇဝႃႈၸိူင်ႉၼၼ်ၵူၺ်း။ ႁဝ်းထွမ်ႇလုင်းသြႃႇလၢတ်ႈ လုင်းသြႃႇလၢတ်ႈၼႄဝႃႈ တူဝ်ၼႆႉပွင်ႇၸိူင်ႉၼႆ တူဝ်ၼႆႉပွင်ႇၸိူင်ႉၼႆၼႆ ႁဝ်းၵေႃႈတူၺ်းၸွမ်းလုင်းသြႃႇ ၵူႈဝၼ်းၵူႈဝၼ်း။ မိူဝ်ႈလဵဝ်ၼႆႉ ႁဝ်းၵေႃႈပွင်ႇၸႂ်ဢႃႈ မၼ်းမိူၼ်လုင်းသြႃႇလၢတ်ႈၼၼ်ႉလီလီ လုင်းသြႃႇ ၼႆဝႃႈ ပီႈၼွင်ႉပဢူဝ်းမႃးလၢတ်ႈၼႄႁဝ်းဝႃႈ။ မိူၼ်လုင်းသြႃႇလၢတ်ႈလီလီယဝ်ႉ ၵဝ်ၶႃႈၼႆႉ မၢႆၽူင်းၵဝ်ၶႃႈၼႆႉ မိူၼ်လုင်းသြႃႇလၢတ်ႈလီလီယဝ်ႉ ၵေႃႈမၢႆၽူင်းၶႃႈၼႆႉ မၼ်းလီ ၶႃႈၵေႃႈၸႂ်ႉမႃးႁိုင်ၼႃႇ။ ၽိူဝ်ႇၶႃႈယိၼ်းလုင်းသြႃႇလၢတ်ႈၼႆႉ ၸၢင်ႈမၼ်းမိူၼ်ၼင်ႇလုင်းသြႃႇလၢတ်ႈလီလီယဝ်ႉ မၼ်းမႅၼ်ႈဢဝ်လုင်းသြႃႇလၢတ်ႈလီလီယဝ်ႉ ၶႃႈၸူမ်းၼႃႇ လုင်းသြႃႇဢွၵ်ႇမႃးလၢတ်ႈၼႆႉ ၶႃႈၸူမ်းၼႃႇ။ ၶႃႈႁဝ်းၶိုၼ်းယုၵ်ႉၽူင်းၶႃႈၼႆႉ တၢင်ႇၼိူဝ်ႁူဝ်ၶႃႈ ၶႃႈဝႃႈ သႃႇထု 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 ၶႃႈဝႃႈၼႆ ၼႆဝႃႈ။ ၶဝ်ပဵၼ်ပီႈၼွင်ႉပဢူဝ်းၼႃႇ ပီႈၼွင်ႉပဢူဝ်းၵေႃႈလႆႈ ပီႈၼွင်ႉယၢင်းၵေႃႈလႆႈ ပီႈၼွင်ႉၶၢင်ၵေႃႈလႆႈ ပီႈၼွင်ႉပလွင်ၵေႃႈလႆႈ ပီႈၼွင်ႉၵူႈၸၢဝ်းၶိူဝ်းၼႃႇ ပီႈၼွင်ႉၵူႈၸၢဝ်းၶိူဝ်း လုင်းမေႃၵေႃႈ လုင်းသြႃႇမိူင်းလီၵေႃႈ ႁၵ်ႉမိူၼ်ၵၼ်ၶႃႈ ႁၵ်ႉမိူၼ်ၵၼ် လၢတ်ႈပၼ်ၵူႈၵေႃႉ လၢတ်ႈပၼ်ၵူႈၵေႃႉၶႃႈ။ ထွမ်ႇလုင်းသြႃႇလၢတ်ႈ ပေႃးလုင်းသြႃႇလၢတ်ႈယဝ်ႉ သူၸဝ်ႈၵေႃႈတႅမ်ႈဝႆႉ မၢႆဝႆႉ ပေႃးဝႃႈတူဝ်ၼပ်ႉဢၼ်လႂ်မီးငိုၼ်းၼႆၵေႃႈ သူၸဝ်ႈၵေႃႈသိုဝ်ႉၸႂ်ႉ ပေႃးတူဝ်ၼပ်ႉဢၼ်လႂ်ဢမ်ႇလီၼႆၵေႃႈ ယႃႇပေၸႂ်ႉၼႃႇ။ သူၸဝ်ႈၸႂ်ႉဢၼ်တီႈမၢႆၽူင်းဢၼ်လီ မၢႆၽူင်းဢၼ်လွတ်ႈၽေးၼႃႇ။ ၵေႃႈမိူဝ်ႈၵႃႈပူၼ်ႉမႃးၼႆႉ လုင်းသြႃႇၵေႃႈဢမ်ႇမေႃ လုင်းသြႃႇၵေႃႈဢမ်ႇႁူႉ ၵူၺ်းၵႃႈ လုင်းသြႃႇၼႆႉ ဝႃႇသၼႃႇပႃးၼႃႇ လုင်းသြႃႇဝႃႇသၼႃႇပႃး ဝႃႇသၼႃႇပႃး လုင်းသြႃႇၼႆႉပဵၼ်သြႃႇပေႇတၢင်ႇၼႃႇ သြႃႇႁဝ်းၵေႃႈပဵၼ်ပဢူဝ်း သြႃႇႁဝ်းၵေႃႈပဵၼ်ပဢူဝ်း သြႃႇႁဝ်းၼႆႉၸိုဝ်ႈသြႃႇထွၵ်ႈၶျုၼ်ႉၼႃႇ သြႃႇထွၵ်ႈၶျုၼ်ႉ သြႃႇထွၵ်ႈၶျုၼ်ႉၼႆႉ ပေႃးတႅမ်ႈတၢင်းမၢၼ်ႈၼႆႉ သြႃႇထွၵ်ႈၶျုၼ်ႉၼႃႇ ပဵၼ်ၵူၼ်းလွႆၶႄႇၼႃႇ တၢင်းဢွၵ်ႇပၢင်လူင် ပဵၼ်ပဢူဝ်း ႁဝ်းၶႃႈၵေႃႈမေႃၵႂၢမ်းပဢူဝ်း ႁဝ်းၶႃႈၵေႃႈမေႃလိၵ်ႈပဢူဝ်းမိူၼ်ၵၼ်ၼႃႇ သူၸဝ်ႈပဵၼ်ပဢူဝ်း မႃးလၢတ်ႈတေႃႇႁဝ်းၵေႃႈ လၢတ်ႈၵႂၢမ်းပဢူဝ်းၵေႃႈလႆႈၼႃႇ ႁဝ်းၶႃႈၵေႃႈမေႃၵႂၢမ်းပဢူဝ်း မေႃၵႂၢမ်းပဢူဝ်း မေႃလိၵ်ႈပဢူဝ်းမိူၼ်ၵၼ်ၼႃႇ ပီႈၼွင်ႉပဢူဝ်းဝႃႈ ၸူမ်းဝႃႈၸူမ်းဢႃႉ လုင်းသြႃႇဢွၵ်ႇမႃးလၢတ်ႈၼႆႉ ႁဝ်းၸူမ်းၵျႃႉ ႁဝ်း တင်းၽူဝ်မေးၼႆႉ သွင်ၵေႃႉၼႆႉ ႁဝ်းတေလႅၵ်ႈတင်းသွင်ၵေႃႉၼႃႇ ၶဝ်ၸဝ်ႈၵေႃႈလႅၵ်ႈမၢႆၽူင်းဢၼ်လီ တင်းသွင်ၵေႃႉၼႃႇ ဢၼ်ၼႆႉၵေႃႈပွင်ႇဝႃႈ ၵျေးၸူးယႂ်ႇၼႃႇ ၵျေးၸူးယႂ်ႇတႄႉတႄႉ ယဝ်ႉၵေႃႈၶႃႈၵေႃႈႁူမ်ၸူမ်း ႁူမ်ၸူမ်းတႄႉတႄႉ ဢၼ်သူၸဝ်ႈပွင်ႇၸႂ် သူၸဝ်ႈထွမ်ႇၵဝ်ၶႃႈလၢတ်ႈသေလႄႈ သူၸဝ်ႈပွင်ႇၸႂ် ယဝ်ႉၵေႃႈသူၸဝ်ႈလႅၵ်ႈ ႁဵတ်းၸိူင်ႉၼႆၼႆႉ ပွင်ႇဝႃႈမီးဢၵျူဝ်းတင်းသွင်ၽၢႆႇၶႃႈ မီးဢၵျူဝ်းၽၢႆႇသူၸဝ်ႈၼႃႇ မီးဢၵျူဝ်းၽွၼ်းလီၽၢႆႇသူၸဝ်ႈ လႄႈၵေႃႈမီးဢၵျူဝ်းၽွၼ်းလီၽၢႆႇၶႃႈႁဝ်းလုင်းသြႃႇမိူင်းလီ ဢွၵ်ႇမႃးလၢတ်ႈ တီႈပွင်ႇမၼ်းၼႃႇ လွင်ႈဝႃႈတူဝ်ၼပ်ႉၼႆႉ မၼ်းပွင်ႇၸိူင်ႉႁိုဝ် တူဝ်လႂ်လီ တူဝ်လႂ်ဢမ်ႇလီ တူဝ်လႂ်ပဵၼ်ၽေး တူဝ်လႂ်မီးငိုၼ်း တူဝ်လႂ်မီးပိင်ႇၺႃႇ တူဝ်လႂ်ပိူၼ်ႈႁၵ်ႉၼႆႉ လုင်းသြႃႇၵေႃႈမႃးလၢတ်ႈၼႄၵူႈမဵဝ်းၵူႈမဵဝ်း ပေႃးဝႃႈသူၸဝ်ႈတူၺ်းလုင်းသြႃႇလၢတ်ႈ ပေႃးဝႃႈၶႂ်ႈႁၼ်ၼမ်ၼမ်ၼႆၵေႃႈ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉၼႃႇ ၼႂ်းယူႇထုပ်ႉတႄႉမီးၼမ်ဢႃႉ ဝႃႈလုင်းသြႃႇလၢတ်ႈမႃးလႆႈ 2 ပီယဝ်ႉဢႃႉ ၶၢဝ်းတၢင်း 2 ပီၼႆႉၵေႃႈ လုင်းသြႃႇၵေႃႈဢမ်ႇလၢတ်ႈၵူႈဝၼ်းၵေႃႈ မၢင်ဝၼ်းၵေႃႈလၢတ်ႈ မၢင်ဝၼ်းၵေႃႈဢမ်ႇလၢတ်ႈ ၵူၺ်းၵႃႈ မၼ်းၵေႃႈမီး မိူဝ်ႈပူၼ်ႉမႃးၵေႃႈမီးၼႃႇ ၵူၺ်းၵႃႈ ပေႃးဢမ်ႇလႆႈၵႂႃႇတူၺ်းၼႂ်းယူႇထုပ်ႉၵေႃႈ ထၢမ်မႃးၵေႃႈလႆႈၶႃႈ ဝႃႈ မၢႆၽူင်းၶႃႈၼႆႉ ၸွင်ႇလီၼႄလုင်းသြႃႇ၊ မၢႆၽူင်းၶႃႈၼႆႉ ၸွင်ႇလွတ်ႈၽေးၼႄလုင်းသြႃႇ၊ မၢႆၽူင်းၶႃႈၼႆႉ ၸွင်ႇတေမီးငိုၼ်းလုင်းသြႃႇၼႃႇ၊ ပေႃးၸႂ်ႉၸွင်ႇတေမီးငိုၼ်း ၸွင်ႇလီၼႃႇ ထၢမ်လႆႈၵူႈမဵဝ်း။ ပေႃးၵူၼ်းယိင်းၶႂ်ႈႁႂ်ႈၽူဝ်ႁၵ်ႉၼႆၵေႃႈ ထၢမ်လႆႈၼႃႇ။ ပေႃးၵူၼ်းၸၢႆးၶႂ်ႈႁႂ်ႈမေးႁၵ်ႉၼႆၵေႃႈ ထၢမ်လႆႈၼႃႇ။ လုင်းသြႃႇလႆႈၸွႆႈၵူၼ်း ပီႈၼွင်ႉယၢင်းလွႆၵေႃႇ ယၢင်းလွႆၵေႃႇ ၵူၺ်းၵႃႈ ယၢင်းလွႆၵေႃႇၼႆႉ ၶဝ်လၢတ်ႈၵႂၢမ်းတႆးၵူၺ်းၼႃႇ။ ၶဝ်ယၢႆႉ ၶဝ်ၶၢႆႉမႃးယူႇၼႂ်းမိူင်းမႄႈႁွင်ႈသွၼ်ႁိုင်ဢႃႉ ၶဝ်လၢတ်ႈၵႂၢမ်းတႆး ပဵၼ်ယၢင်း။ မိူဝ်ႈၵူႈပွၵ်ႈၼႆႉ ၽူဝ်ၵိၼ်လဝ်ႈ ၽူဝ်ၵိၼ်လဝ်ႈ ၵိၼ်လဝ်ႈ ပေႃးႁဵတ်းၵၢၼ်ယဝ်ႉၵေႃႈ ပေႃးလႆႈငိုၼ်းမႃးၵေႃႈၵိၼ်လဝ်ႈ ပေႃးၵႂႃႇႁဵတ်းၵၢၼ် ပေႃးလႆႈငိုၼ်းမႃးၵေႃႈ ပေႃးတေၼွၼ်း ပေႃးၵၢင်ၶမ်ႈမႃးၵေႃႈ မႃးသိုဝ်ႉၵိၼ်လဝ်ႈတိၵ်းတိၵ်းဢႃႈ။ ႁဝ်းမီးလုၵ်ႈၸွမ်းၵၼ်သၢမ်ၵေႃႉ။ မၼ်းၵေႃႈမႃးလၢတ်ႈလုင်းသြႃႇဝႃႈ လုင်းသြႃႇ ႁဝ်းၶႂ်ႈလႆႈမၢႆၽူင်း ယႃႇပေႁႂ်ႈၽူဝ်ႁဝ်းၵိၼ်လဝ်ႈၼႆ ၸွင်ႇမီးႁႃႉ ဝႃႈၸိူင်ႉၼၼ်။ လုင်းသြႃႇဝႃႈ မီးဢိူဝ်ႈ။ လုင်းသြႃႇလႅၵ်ႈပၼ်လႆႈ မၼ်းၵိၼ်လဝ်ႈဢႃႈ။ ဢၼ်ၼၼ်ႉ လုင်းသြႃႇၵေႃႈလႅၵ်ႈပၼ်မၢႆၽူင်းၼႃႇ။ လုင်းသြႃႇလႅၵ်ႈပၼ်မၢႆၽူင်းၼႃႇ သီႇတူဝ်ၼႆႉ လုင်းသြႃႇလၢတ်ႈဢႃႈ 59 ၼႃႇ 59 359 ၼႃႇ။ လုင်းသြႃႇလၢတ်ႈၵႃႈၼႆႉ 59 359။ လုင်းသြႃႇလႅၵ်ႈပၼ်ၶဝ် တိုၵ်ႉလႆႈ 3 လိူၼ်ၵူၺ်း။ မႄႈမႃးသွင်သၢမ်ဝၼ်းၼႆႉ မႄႈမႃးလၢတ်ႈဝႃႈ မိူဝ်ႈလဵဝ်ၼႆႉ မၼ်းလီၼႃႇ မၼ်းၵိၼ်လဝ်ႈဢႃႈ။ ပေႃႈ လုၵ်ႈထၢမ်ဝႃႈ ပေႃႈဢမ်ႇၵိၼ်လဝ်ႈႁႃႉ မိူဝ်ႈလဵဝ်။ မၼ်းလၢတ်ႈလုၵ်ႈဝႃႈ မိူဝ်ႈလဵဝ်ၼႆႉ ပေႃႈဢမ်ႇၶႂ်ႈၵိၼ် ပေႃႈဢိမ်ႇဢႃႈ ဝႃႈၸိူင်ႉၼၼ်ဢေႃႈၼႃႇ။ လႄႈၵေႃႈ မႄႈထၢမ်ဝႃႈ မိူဝ်ႈလဵဝ်ၼႆႉ သူဢမ်ႇၶႂ်ႈၵိၼ်လဝ်ႈႁႃႉၼႆ။ လဵဝ်ၼႆႉ ႁဝ်းဢမ်ႇၶႂ်ႈၵိၼ်လဝ်ႈ ၸႂ်ႁဝ်းဢမ်ႇၶႂ်ႈၵိၼ်ဢႃႈ တေႃႈလဵဝ်ၼႆႉ။ ၼႆႉ မၼ်း ၶၢဝ်းတၢင်း 3 လိူၼ်ၼႆႉ မၼ်းၵေႃႈဝႆႈၽြႃး လွတ်ႈဢိတိပိသေႃး ၼႃႇ ဝႆႈၽြႃးၵူႈဝၼ်းၵူႈဝၼ်း ယဝ်ႉၵေႃႈ လွတ်ႈၵႃႇထႃႇ ဢလွင်းၽြႃးပႃႇၸွၼ်ႈ ၵႃႇထႃႇငိုၼ်း ၵႃႇထႃႇၶမ်းၼၼ်ႉ ၵႃႇထႃႇၽီပႂ်ႉငိုၼ်းပႂ်ႉၶမ်းၼႃႇ ယဝ်ႉၵေႃႈ လွတ်ႈၵႃႇထႃႇဢွင်ႇပႅတ်ႇပိူင်ၼႃႇ ၵႃႇထႃႇဢွင်ႇပႅတ်ႇပိူင် ၽႁုင် သႁသ မၽိၼိမိတ သႃႇဝုတၼ်တင် ၵိရိမေႇၶလင် ဢုတိၵၶေႃးလင် သသသိၼမႃႇလင် တႃႇၼႃႇတိထမ်ႇမဝိထိၼႃႇ ၸိတဝႃႇ မုၼိင်ႇတေႃး တမ်ႇတေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ ၼႃႇ ဝႃႈပႅတ်ႇၵမ်း။ မၼ်းဝႃႈၸိူင်ႉၼၼ် ၵူႈဝၼ်းၵူႈဝၼ်းၼႃႇ တေႃႈလဵဝ်ၼႆႉၼႃႇ။ မိူဝ်ႈၵႆႈ လုင်းသြႃႇၵေႃႈ မိူဝ်ႈႁူဝ်ၶမ်ႈၼႆႉ လုင်းသြႃႇၵေႃႈမိူဝ်းလႄႇ လုင်းသြႃႇဢုပ်ႇဝႃႈ မိူဝ်ႈလဵဝ်ၼႆႉ ပဵၼ်ႁိုဝ် တင်ႈတႄႇလႅၵ်ႈမၢႆၽူင်းမႃးၼႆႉၼႃႇ။ မၼ်းၵေႃႈဝႃႈ ဢိူဝ်ႈ တေႃႈလဵဝ်ၼႆႉ ၶႃႈၵေႃႈ ၸႂ်ၶႃႈၼႆႉလီဢိူဝ်ႈ ၶႃႈတိုၼ်းၵိၼ်လဝ်ႈဢႃႈ တေႃႈလဵဝ်ၼႆႉ ၶႃႈဢမ်ႇၶႂ်ႈၵိၼ် ဢၢႆၵေႃႈ ၶႃႈဢမ်ႇၶႂ်ႈယိၼ်း ၸႂ်ၵေႃႈဢမ်ႇၶႂ်ႈၵိၼ်ၶႃႈ ၶႃႈဢမ်ႇၶႂ်ႈၵိၼ်လဝ်ႈ တေႃႈလဵဝ်ၼႆႉ ၶႃႈဝႆႈၽြႃးၵေႃႈ ၶႃႈၵႂႃႇဢဝ်ၵႃႇထႃႇ ဢွင်ႇပႅတ်ႇပိူင်ႁေ ၵႃႇထႃႇဢၼ်ၽူၼ်ငိုၼ်းၽူၼ်ၶမ်းႁေ ယဝ်ႉၵေႃႈ ၵႃႇထႃႇဢိတိပိသေႃး ၶႃႈသၢမ်မဵဝ်းၼႆႉ ၶႃႈလွတ်ႈၵၢင်ၼႂ်ၵၢင်ၶမ်ႈ ၵၢင်ၼႂ်ၵၢင်ၶမ်ႈ ၼႆ မၼ်းလၢတ်ႈၸိူင်ႉၼၼ်ၼႃႇ။ လုင်းသြႃႇၵေႃႈဝႃႈ သႃႇထု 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 သူၸဝ်ႈ ဢမ်ႇၵိၼ်လဝ်ႈၼၼ်ႉလီယဝ်ႉဝႃႈၼႃႇ။ လုၵ်ႈၵေႃႈ သူမီးသၢမ်ၵေႃႉ မိူဝ်ႈၵူႈပွၵ်ႈ လုင်းသြႃႇမႃးလႄႇသူၼႆႉ သူၼႆႉမဵၼ်လဝ်ႈ ဢၢႆတူဝ်သူၼႆႉမဵၼ်လဝ်ႈ တူဝ်သူၼႆႉမဵၼ်လဝ်ႈ ၼႆ လုင်းသြႃႇဝႃႈၼၼ် ႁင်းမၼ်းၼႃႇ။ မၼ်းဝႃႈ ၵမ်းၼႆႉတႄႉ ဢမ်ႇၵိၼ်ယဝ်ႉၶႃႈ ၶႃႈဢမ်ႇၶႂ်ႈၵိၼ်ယဝ်ႉ ၶႃႈၼႂ်းၸႂ်ၶႃႈၼႆႉ တိုၼ်းဢမ်ႇၶႂ်ႈၵိၼ်ယဝ်ႉ ဝႃႈၸိူင်ႉၼၼ်ၼႃႇ။ ၼၼ်ႉၼႃႇ မၢႆၽူင်းၼႆႉ ၵူၼ်းတီႈၵိၼ်လဝ်ႈၵေႃႈ ပေႃးမႃးလႅၵ်ႈပၼ် ဢမ်ႇၵိၼ်လဝ်ႈၵေႃႈလႆႈၼႃႇ။ 59359 ၼႃႇ လုင်းသြႃႇလႅၵ်ႈပၼ်။ ပေႃးသူၸဝ်ႈၵႂႃႇသိုဝ်ႉႁင်းၵူၺ်းၵေႃႈလႆႈ ၵႂႃႇသိုဝ်ႉၸွမ်းတီႈလႂ်ၵေႃႈလႆႈၼႃႇ ၵႂႃႇႁႃၸိူင်ႉလုင်းသြႃႇလၢတ်ႈၼႃႇ 59359 သႂ်ႇပၼ်ၼႃႇ။ ပေႃးၽူဝ်သူၵိၼ်လဝ်ႈ မၼ်းၵေႃႈပႅတ်ႈလဝ်ႈၵႂႃႇၵေႃႉလဵဝ်မၼ်းၼႃႇ။ ၼႆႉၵေႃႈလီဢၢမ်းၵႄႈၼေႃႈ လီဢၢမ်းၵႄႈၼႃႇ။ ၵေႃႈ တူဝ်ၼပ်ႉၼႆႉၵေႃႈ မၼ်းမီးႁႅင်းၼႃႇ မီးႁႅင်းတႄႉတႄႉၼႃႇ။ လုင်းသြႃႇတႄႉယုမ်ႇ လုင်းသြႃႇတႄႉယုမ်ႇတႄႉတႄႉၼႃႇ။ ၵေႃႈဝႃႈ လုင်းသြႃႇၼႆႉပဵၼ်သြႃႇတူၺ်းပေႇတၢင်ႇၼႆႉၵေႃႈ ၶဝ်တူၺ်းတူဝ်ၼပ်ႉၵူၺ်းၼႃႇ။ တူဝ်ၼပ်ႉတူဝ်ၼိုင်ႈ ပွင်ႇဝႃႈသင်ၼႃႇ တူဝ်ၼပ်ႉတူဝ်သွင် ပွင်ႇဝႃႈသင်၊ တူဝ်ၼပ်ႉတူဝ်သၢမ် ပွင်ႇဝႃႈသင်ၼႆ သြႃႇၼႆႉ ၶဝ်ၵေႃႈႁူႉ သြႃႇပေႇတၢင်ႇၼႆႉၼႃႇ ၶဝ်ႁူႉ။ ၵူၺ်းၵႃႈ တီႈဝႃႈ ဢထိပ်ႉပႄႇမၼ်းဢမ်ႇမိူၼ်ၵၼ်ၼႆႉ ၼႂ်းသြႃႇပေႇတၢင်ႇၼႆႉ 2772 မၼ်းမီးငိုၼ်း။ ဢၼ်ၼႆႉ သြႃႇပေႇတၢင်ႇၶဝ်တႄႉ ၶဝ်ဢမ်ႇႁူႉၼႃႇ ဢမ်ႇလႆႈႁဵၼ်းမႃး။ ၵွပ်ႈပိူဝ်ႈ လုင်းသြႃႇၵေႃႈ ပဵၼ်သြႃႇပေႇတၢင်ႇ လုင်းသြႃႇၵေႃႈ ဢမ်ႇလႆႈႁဵၼ်းၼႆ လွင်ႈၸိူင်ႉၼႆၼႆႉ မၼ်းမီးၼႂ်းမႁႃႇပုတ်ႉတႅင်ႇၼေႃႈ။ ၼႂ်းမႁႃႇပုတ်ႉတႅင်ႇ မၼ်းလႆႈတႅမ်ႈဝႆႉ 1221 ၼႆႉ တၢင်းႁၵ်ႉဢမ်ႇလီၼႆၵေႃႈ ၼႂ်းမႁႃႇပုတ်ႉတႅင်ႇၵေႃႈ ပိူၼ်ႈတႅမ်ႈဝႆႉၼႃႇ။ 1881 ၺႃးလႅၼ် ၺႃးၵဝ်း ၺႃးပႅတ်ႉ ၺႃးလႅၼ် ဢၼ်ၼႆႉၵေႃႈ ၼႂ်းမႁႃႇပုတ်ႉတႅင်ႇၵေႃႈ ပိူၼ်ႈတႅမ်ႈဝႆႉၼႃႇ။ ၵူၺ်းၵႃႈ ၼႂ်းမႁႃႇပုတ်ႉတႅင်ႇၼႆႉ တႅမ်ႈဝႆႉယူႇ 6776 ဢၼ်ၼႆႉ ၼႂ်းမႁႃႇပုတ်ႉတႅင်ႇၵေႃႈ တႅမ်ႈဝႆႉဝႃႈ ပဵၼ်ဢၼ်မူၺ်ႉလူင် ဢမ်ႇလီပွင်ၵၼ် ဢမ်ႇလီႁဵတ်းၵေႃႉၵၼ်ၼႃႇ။ 6776 ၼႆႉ မူၺ်ႉလူင် ဝႃႈၼႆ တႅမ်ႈဝႆႉ ၼႂ်းမႁႃႇပုတ်ႉတႅင်ႇၵေႃႈမီး။ လႄႈၵေႃႈ 1331 ဢၼ်ၼႆႉၵေႃႈ 1331 ၼႆႉ ၼႂ်းမႁႃႇပုတ်ႉတႅင်ႇၵေႃႈမီး ဝႃႈမၼ်းမႅၼ်ႈၵၼ် မၼ်းထုၵ်ႇၵၼ် မၼ်းမႅၼ်ႈၵၼ် မၼ်းပဵၼ်ယၢၼ်ႇသူႇၵၼ်ၼႆ တႅမ်ႈဝႆႉၸိူင်ႉၼၼ်ၼႃႇ။ ၼႂ်းမႁႃႇပုတ်ႉတႅင်ႇၼႆႉ တႅမ်ႈဝႆႉယူႇ 1221 ဢမ်ႇၸႂ်ႈ 6776 ၼႃႇ 1331 ၼႂ်းမႁႃႇပုတ်ႉတႅင်ႇၵေႃႈမီးဝႆႉ။ မႁႃႇပုတ်ႉတႅင်ႇၼႆႉတႄႉ မၼ်းမီးမႃးတႄႇမိူဝ်ႈၵွၼ်ႇမိူဝ်ႈမိုၼ်းၼေႃႈၼႃႇ၊ မီးဢွၼ်တၢင်းၽြႃးပဵၼ်ၸဝ်ႈၵွၼ်ႇၼေႃႈ ၼႃႇ၊ မီးဢွၼ်တၢင်းၽြႃးပဵၼ်ၸဝ်ႈၵွၼ်ႇၼေႃႈ။ သလႃႇပုင်ႇၼႃးၶဝ် ၵူႈပွၵ်ႈ ၶဝ်ၸဝ်ႈပဵၼ်ပုင်ႇၼႃးၼႆႉ ၽြႃးပဵၼ်ၸဝ်ႈၵိူတ်ႇမႃးမိူင်းၵူၼ်းၼႆႉ ပုင်ႇၼႃးၶဝ်ပႅတ်ႇၵေႃႉၼႆႉ လႆႈမိူဝ်း ပုင်ႇၼႃးၶဝ်လႆႈမိူဝ်းတူၺ်းပေႇတၢင်ႇၵလႃးပၼ်ၽြႃးပဵၼ်ၸဝ်ႈ တီႈဝဵင်းႁိူင်း တီႈႁိူၼ်းၶုၼ်ႁေႃၶမ်းၵွၼ်ႇၼႃႇ။ ၶုၼ်ႁေႃၶမ်းႁွင်ႉပုင်ႇၼႃးမႃးတူၺ်းဝႃႈ လုၵ်ႈၸၢႆးႁဝ်းၼႆႉ ပေႃးၵေႃႈယႂ်ႇမႃး တေပဵၼ်ၸိူင်ႉႁိုဝ်။ ပိူၼ်ႈႁွင်ႉသြႃႇပေႇတၢင်ႇမႃးတူၺ်းပၼ်။ သြႃႇပေႇတၢင်ႇၶဝ် သြႃႇပုင်ႇၼႃးၶဝ် တွၵ်ႇတူၺ်းဝႃႈ ၵူၼ်းၵေႃႉၼႆႉၼႆႉ ၼႃႈတႃလီၼႃႇ၊ ပိူၼ်ႈတူၺ်းၼႃႈၽၢၵ်ႇႁေ တူၺ်းမၢၵ်ႇတႃႁေ တူၺ်းၶူၼ်တႃႁေ တူၺ်းၵုင်းၶူႈလင်ႁေ တူၺ်းသီႇသူပ်းႁေ တူၺ်းၵႅမ်ႈႁေ တူၺ်းဝႂ်ႁူႁေ လၵ်ႉၶၼႃႇဢႅင်ႇၵႃႇႁႃႈမဵဝ်းၼႆႉ ၶႅမ်ႉၵူႈမဵဝ်းဢႃႈ ၽြႃးၸဝ်ႈၼႆႉ။ ၵမ်းၼႆႉ ပိူၼ်ႈၵေႃႈတူၺ်းဝႃႈ ဢၼ်ၼႆႉတႄႉ တၵ်းပဵၼ်ၵူၼ်းၵျႃႉ၊ ပေႃးပဵၼ်ၵူၼ်းဝၢၼ်ႈၵူၼ်းမိူင်းၼႆၵေႃႈ တၵ်းပဵၼ်ၶုၼ်ႁေႃၶမ်း ဢၼ်ပေႉပိူၼ်ႈ 10 ၼႃႈမိူင်းၼႆႉ ပေႉပိူၼ်ႈမူတ်းဢႃႈၼႆ။ ပေႃးပဵၼ်ၶုၼ်ႁေႃၶမ်းၵေႃႈ ပေႃးပဵၼ်ၵူၼ်းၵေႃႈ တၵ်းပေႉပိူၼ်ႈမူတ်းဢႃႈ။ ပေႃးဝႃႈ ၼႃႇ ဢမ်ႇပဵၼ်ၵူၼ်းၼႆၵေႃႈ တၵ်းပဵၼ်ၽြႃးပဵၼ်ၸဝ်ႈယဝ်ႉၼႃႇ။ သလႃႇပေႇတၢင်ႇၶဝ်ၵေႃႈ ႁေႃးၸိူင်ႉၼၼ် သွင်ၶေႃႈ သွင်ၶေႃႈ၊ ပဵၼ်ၶုၼ်ႁေႃၶမ်းၵေႃႈ ပေႉပိူၼ်ႈမူတ်း၊ ပေႃးဢမ်ႇၼၼ်ၵေႃႈ ပဵၼ်ၽြႃးပဵၼ်ၸဝ်ႈၼႆ ႁေႃးသွင်ၶေႃႈ သွင်ၶေႃႈ။ ၵမ်းၼႆႉ မီးယူႇပုင်ႇၼႃးၵေႃႉၼႃႇ၊ ပုင်ႇၼႃးၵေႃႉသုတ်း ၵေႃႉလိုၼ်းၼႆႉ ၵေႃႉလိုၼ်းၼႆႉ မၼ်းၸိုဝ်ႈၵွၼ်းတိင်ႇၺႃႉၼႃႇ။ ပုင်ႇၼႃးၵေႃႉၼႆႉဝႃႈ ပဵၼ်ၽြႃးၵူၺ်းၶႃႈဢေႃႈ မၼ်းဝႃႈၼႆ။ မၼ်းဝႃႈပဵၼ်ၶုၼ်ႁေႃၶမ်းဢႃႈ၊ မၼ်းဝႃႈၶေႃႈလဵဝ်ၵူၺ်း၊ မၼ်းဝႃႈပဵၼ်ၽြႃးၵူၺ်းၶႃႈဢေႃႈ။ ၶုၼ်ႁေႃၶမ်းသမ်ႉဝႃႈ ႁဵတ်းသင်လႄႈ လုၵ်ႈႁဝ်းတေပဵၼ်ၽြႃးလႃႇ။ မၼ်းတေႁၼ်ဢတိၵ်ႈသီႇမဵဝ်းဢေႃႈ။ ပေႃးႁၼ်ဢတိၵ်ႈသီႇမဵဝ်းၵေႃႈ တေၵႂႃႇၵျၢင်ႉတြႃးယဝ်ႉဝႃႈ။ ၶုၼ်ႁေႃၶမ်းလႆႈယိၼ်းဝႆႉၸိူင်ႉၼၼ်ႁေၵေႃႈ ပေႃးၵေႃႈယႂ်ႇမႃး ၶုၼ်ႁေႃၶမ်းၵေႃႈဢမ်ႇပၼ်ၵႂႃႇလႂ်၊ ၵူဝ်ႁၼ်သီႇမဵဝ်းၼၼ်ႉၼႃႇ။ ၵူၺ်းၵႃႈ ပေႃးထိုင်ဝၼ်းမႃး မၼ်းၵေႃႈႁၼ်ၼႆၵေႃႈ ႁၼ်ၵူၼ်းထဝ်ႈၼႃႇ ၵူၼ်းပဵၼ်ၼႃႇ ၵူၼ်းတၢႆၼႃႇ ရႁၢၼ်းၼႃႇ ႁၼ်သီႇမဵဝ်းၼၼ်ႉၼႃႇ။ ၶုၼ်သိၵျႃးမႃးၽၢၼ်ႇၼႄၵၼ်ၼႃႇ။ ၵူၼ်းထဝ်ႈၼႆႉၵေႃႈ ထၢမ်ၵူၼ်းႁေႃမၢင်ဝႃႈ ၵူၼ်းႁေႃလဝ်ႈမၢင်ဝႃႈ ႁဵတ်းသင်ၵူၼ်းၵေႃႉၼၼ်ႉၼၼ်ႉ သၼ်ႇယိူင်ႇယိူင်ႇ ၼိူဝ်ႉၼင်ၵေႃႈႁဵဝ်ႇမူတ်းလႃႈ။ ဢေႃႈ ၸဝ်ႈႁဝ်းၼၼ်ႉ ပိူၼ်ႈႁွင်ႉၵူၼ်းထဝ်ႈဢေႃႈ။ ပေႃးထဝ်ႈမႃးမိူၼ်ၼၼ်ၵူႈၵေႃႉ ႁႃး ႁဝ်းၼႆႉၵေႃႈတေထဝ်ႈႁႃႉ။ ထဝ်ႈၶႃႈဢေႃႈ မၼ်းလွတ်ႈၽႂ်ၶႃႈ။ ပေႃးထဝ်ႈမႃးၵေႃႈ ၼင်ႁူႇႁေ မၼ်းမီးႁႅင်းၵႂႃႇတၢင်းလႂ်ၵေႃႈ သၼ်ႇယုၵ်းယုၵ်း သၼ်ႇယုင်ႇယုင်ႇ ၼင်ႁူႇႁေ မိူၼ်ၼၼ်ၶႃႈဢေႃႈ။ ထဝ်ႈမႃးၵူႈၵေႃႉၶႃႈယဝ်ႉ။ ၽႅၼ်ၸဝ်ႈႁၼ်ဢဝ်မဵဝ်း ႁၼ်ဢဝ်ဝႃႈ ၵူၼ်းထဝ်ႈ။ ၵမ်းၼႆႉ ၽႅၼ်ၸဝ်ႈသမ်ႉႁၼ်ၵူၼ်းပဵၼ် ၵူၼ်းပဵၼ်ယေႃးၵႃႇ ထၢမ်ထႅင်ႈၵူၼ်းႁေႃလဝ်ႈမၢင် ဢၼ်ၼၼ်ႉပဵၼ်သင်ဢႃႈ။ ဢၼ်ၼၼ်ႉၵူၼ်းယုမ်ႇလီၶႃႈ။ ႁႃး ယုမ်ႇလီၼႆႁႃႉ။ ႁဝ်းၵေႃႈတေပဵၼ်ႁႃႉ။ ပဵၼ်ၶႃႈဢေႃႈ ပဵၼ်ၵူႈၵေႃႉ။ ၵူၼ်းၼႆႉ ထၢတ်ႈမီးသီႇပႃး၊ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးဢႃႈ။ မၼ်းယူႇၼႂ်းထၢတ်ႈသီႇပႃးၼႆႉၶႃႈဢေႃႈ။ ပေႃးမၼ်းထဝ်ႈမႃးၵေႃႈ ပေႃးမၼ်းၵႄႇမႃးၵေႃႈ ပဵၼ်ၸိူင်ႉၼၼ်ၶႃႈဢေႃႈ။ သွင်မဵဝ်းဢႃႈ ႁၼ်။ ၵမ်းၼႆႉ ႁၼ်ၵူၼ်းတၢႆၼေႃႈ။ ဢီႈသင်ၼၼ်ႉ ၵူၼ်းတၢႆၶႃႈဢေႃႈၸဝ်ႈ။ ႁႃး တၢႆၵူႈၵေႃႉႁႃႉ။ တၢႆၵူႈၵေႃႉဢေႃႈ။ ႁဝ်းၼႆႉၵေႃႈတေတၢႆႁႃႉ။ တၢႆၶႃႈဢေႃႈ။ ပေႃးထိုင်ဝၼ်းမႃးတၢႆၶႃႈဢေႃႈ ၼႆ။ ၵူၼ်းႁေႃလဝ်ႈမၢင်လၢတ်ႈၼႆႉ မၼ်းၸဝ်ႈၵေႃႈႁူႉဝႃႈ ႁဝ်းၵေႃႈဢမ်ႇလွတ်ႈတၢင်းတၢႆလူး ပေႃးၼၼ်။ ၵမ်းၼႆႉၶႃႈ ပွၵ်ႈမိူဝ်းၶိုၼ်း တေၶဝ်ႈဝဵင်းၶိုၼ်းၼေႃႈ သမ်ႉမိူဝ်းႁၼ်ၸဝ်ႈရႁၢၼ်း သမႃႇထိလီ မီးၽၢင်ႁၢင်ႈ ၵတ်းၵတ်းယဵၼ်ယဵၼ် ဢမ်ႇမီးတၢင်းမႆႈသင် ၵတ်းၵတ်းယဵၼ်ယဵၼ်။ ၵမ်းၼႆႉ ၸဝ်ႈထၢမ်ဝႃႈ ဢၼ်ၼၼ်ႉဢီႈသင်ဢၼ်ၼၼ်ႉ။ ၸဝ်ႈရႁၢၼ်းၶႃႈဢေႃႈ၊ ၸဝ်ႈရႁၢၼ်းၶဝ်ၼႆႉ ၶဝ်မီးသမႃႇထိ မီးၸႂ်တြႃး၊ ၶဝ်ၸဝ်ႈၼႆႉတႄႉ ယူႇၵတ်းၵတ်းယဵၼ်ယဵၼ်ၸိူင်ႉၼႆၶႃႈဢေႃႈ။ ဢလူဝ်းဢိူၺ်း ၵဝ်ၵႂႃႇဝႆႈ တူၺ်းပုင်ႇၽၢင်ႁၢင်ႈမၼ်းၼႆႉ မၼ်းမီးတၢင်းမႆႈသင် ၸဝ်ႈပႃးၼႆႉတႄႉ။ ၵမ်းၼႆႉ ဢမ်ႇတၼ်းလႆႈဝႆႈၵေႃႈ ၵေႃႈလႆႈ ၵေႃႈယုၵ်ႉမိုဝ်းဝႆႈႁေ ၵေႃႈတူၺ်းၸဝ်ႈရႁၢၼ်း၊ ၸဝ်ႈရႁၢၼ်းၼႆႉ မီးသမႃႇထိလီၼႃႇ၊ တူဝ်ၼိမ်ၸႂ်ၼိမ် ၼႃႈတႃၸိုၼ်ႈသႂ် မီးတၢင်းမူၼ်ႈသိူဝ်းၸႂ် တၢင်းပူႇတၢင်းမႆႈ ဢမ်ႇမီးသင်ႁႂ်ႈမဵဝ်းၼႃႇ၊ ၼႃႈလိူမ်ႈသႂ် ၼႃႈၼပ်ႉထိုဝ် ၼႃႈယူႇသေႇ တႄႉတႄႉဝႃႈဝႃႈၼႃႇ။ မၼ်းၸဝ်ႈၵေႃႈဝူၼ်ႉဝႃႈ ဢေႃႈ ၸဝ်ႈရႁၢၼ်းၼႆႉ ၶဝ်ၸဝ်ႈၼႆႉ ၵျၢင်ႉတြႃးၼႆႉ တၢင်းမႆႈဢမ်ႇမီးသေမဵဝ်း။ ၼႆ ပေႃးမိူဝ်းႁွတ်ႈဝၢင်းႁေႃၵေႃႈ မၼ်းၸဝ်ႈၶိုၼ်းဝူၼ်ႉဝႃႈ ဢိူဝ်ႈ ၵူၼ်းႁဝ်းၼႆႉတႄႉ မၼ်းႁိုင် ဝၼ်းမႃးတိုၼ်း ထဝ်ႈႁေ ပဵၼ်ႁေ တၢႆႁေ။ ပေႃးၸိူင်ႉၼႆ ႁဝ်းတေၵႂႃႇၵျၢင်ႉတြႃး တီႈဢၼ်ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼၼ်ႉၵႃႈ ၼႆ ၸင်ႇၵႂႃႇၵျၢင်ႉတြႃးၸိူင်ႉၼၼ်ၼေႃႈ။ ၼၼ်ႉၼႃႇ မၼ်းပဵၼ် သြႃႇပေႇတၢင်ႇၼႆႉ ၶဝ်တိုၼ်းမီးမႃးတႄႇမိူဝ်ႈၵွၼ်ႇၼႃႇ။ လုင်းသြႃႇမႃးၶႆႈၼႄသိုၵ်းပိုၼ်းၼႆႉတႄႉ သြႃႇပေႇတၢင်ႇၼႆႉ မီးမႃးတႄႇမိူဝ်ႈၵွၼ်ႇ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉၼႆႉၵေႃႈ မၼ်းမီးၽလင်းၼႃႇ မီးၽလင်း မီးႁႅင်းတႄႉတႄႉဝႃႈဝႃႈ။ ပေႃးလုင်းသြႃႇမႃးလၢတ်ႈဝႃႈ တူဝ်ၼပ်ႉၼႆႉ ႁဵတ်းႁႂ်ႈသူၸဝ်ႈပဵၼ်သထေးဢိူဝ်ႈၼႆ သူၸဝ်ႈၼႅတ်ႈႁႃၵမ်းလဵဝ်လႃႈ။ ပေႃးတူဝ်ၼပ်ႉၼႆႉ မီးငိုၼ်းဢိူဝ်ႈၼႆ သူၸဝ်ႈၼႅတ်ႈႁႃၸႂ်ႉၵမ်းလဵဝ်လႃႈ။ မိူဝ်ႈၵႃႈပူၼ်ႉမႃးၼႆႉ မၼ်းမီးၽႂ်လၢတ်ႈ။ မိူဝ်ႈၼႆႉၼႆႉ မီးသြႃႇ လုင်းသြႃႇမိူင်းလီမႃးလၢတ်ႈပၼ်ၼေႃႈ။ သူၸဝ်ႈဢဝ်ငိုၼ်းႁႂ်ႈသိုဝ်ႉ ယႃႇပေသိူဝ်းလၢႆမၼ်းၼႃႇ၊ ယႃႇပေသိူဝ်းလၢႆမၼ်း။ ငိုၼ်းၼႆႉ ႁႃလႆႈထႅင်ႈၼႃႇ။ ငိုၼ်းၶမ်းပဵၼ်ၶွင်ၼွၵ်ႈတူဝ်ၼွၵ်ႈၸႂ်ၵူၺ်းၶႃႈ။ မၼ်းႁႃလႆႈထႅင်ႈ။ မၼ်းမိူၼ်ၼင်ႇသိူဝ်ႈၶူဝ်းႁဝ်းၵူၺ်းၼႃႇ။ သိူဝ်ႈၶူဝ်းႁဝ်းၼႆႉၵေႃႈ သိူဝ်ႈၼႆႉၵေႃႈ ၼိုင်ႈတူဝ် ၼိုင်ႈတူဝ်ၼႆႉ တူဝ်လဵဝ်ၼႆႉ ႁဵင်ပၢႆ 2000 3000 ၵေႃႈမီးဢိူဝ်ႈၼႃႇ။ ပိူၼ်ႈသိုဝ်ႉသႂ်ႇသိူဝ်ႈၼႆႉၵေႃႈ ၵူၺ်းၵႃႈ ပိူၼ်ႈၵေႃႈသိုဝ်ႉဢိူဝ်ႈၼႃႇ။ ၵႃးဢၼ်ၶီႇၼႆႉၵေႃႈ တူဝ်လဵဝ်ၼႆႉ ၵႃး 1 လၢၼ်ႉၵေႃႈမီးဢိူဝ်ႈၼႃႇ၊ 1 လၢၼ်ႉၵေႃႈမီးဢိူဝ်ႈ ၵႃးၼႆႉ။ ဢၼ်ၵႃး 1 လၢၼ်ႉၵေႃႈမီး။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈၵေႃႈသိုဝ်ႉၶီႇဢိူဝ်ႈ။ ပေႃးပိူၼ်ႈမီးငိုၼ်း ပိူၼ်ႈသိုဝ်ႉၶီႇဢိူဝ်ႈ။ ပေႃးၶီႇဢၼ်ၵျေႃႇလီၼႃႇ ၼႂ်းႁွင်ႈၵေႃႈ ၼႂ်းၵႃးၵေႃႈ ၵတ်းၼႃႇ ၵတ်းငႅၼ်းငႅၼ်းဝႆႉဢိူဝ်ႈ ၵတ်းငုၼ်းငုၼ်းဝႆႉဢိူဝ်ႈၼႃႇ။ ၵႃႈဢၼ်ၵျေႃႇလီၼေႃႈ ၶီႇၵျေႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵႃးၵေႃႈသိုဝ်ႉဢၼ်ပဵၼ်လၢၼ်ႉ သိုဝ်ႉၶီႇ ၵႂႃႇတၢင်းလႂ်ၵေႃႈလွတ်ႈၽေး ၶီႇၵေႃႈၵျေႃႇၼႃႇ။ ၵွပ်ႈပိူဝ်ႈငိုၼ်းၶမ်းၼႆႉ မၼ်းႁႃလႆႈထႅင်ႈၼႃႇ။ သူၸဝ်ႈၸႂ်ႉမၢႆၽူင်းၵေႃႈ ၸႂ်ႉဢၼ်လီမၼ်းၼႃႇ ယႃႇပေၵူဝ်ၵႃႈမၼ်းၼႃႇ ယႃႇပေၵူဝ်။ ၵႂၢမ်းပိူၼ်ႈ ၵႂၢမ်းၵူၼ်းၵူႈပွၵ်ႈ ပိူၼ်ႈဝႃႈ မီးပိူဝ်ႈႁတ်းႁၢၼ် ၽၢၼ်ပိူဝ်ႈၶီႈယၢၼ်ႈ ၼႃႇ တွင်းဝႆႉၼႃႇ။ မီးပိူဝ်ႈႁတ်းႁၢၼ် ၽၢၼ်ပိူဝ်ႈၶီႈယၢၼ်ႈ။ ၵူၼ်းၶီႈယၢၼ်ႈၼႆႉ မၼ်းဢမ်ႇႁတ်း၊ ပေႃးဢမ်ႇႁတ်းၼႆၵေႃႈ မၼ်းဢမ်ႇမီး။ ဢဝ် ႁဝ်းတေလၢတ်ႈၼႄတီႈပွင်ႇထႅင်ႈဝႃႈ ပေႃးထူဝ်းထီႇၼႆႉ ပေႃးထူဝ်း 1000 ၼႆႉ မၼ်းၵေႃႈလႆႈၼမ်ၼႃႇ။ ပေႃးထုၵ်ႇမႃးလႄႈၵေႃႈလႆႈၼမ်။ ပေႃးထူဝ်း 10 ဝၢတ်ႇၼႆႉၵေႃႈလႆႈ 5000 ၵႂႃႇၼႃႇ။ ပေႃးထူဝ်း 20 ဝၢတ်ႇၼႆႉၵေႃႈလႆႈ 10000 ၵႂႃႇၼႃႇ။ ပေႃးထူဝ်း 100 ၵေႃႈလႆႈ 50000 ၼႃႇ။ ပေႃးထူဝ်း 100 ၵေႃႈလႆႈ 50000။ ပေႃးထူဝ်း 1000 လႆႈ 500000 ၼၼ်ႉၼႃႇ။ ပေႃးႁဝ်းႁတ်းၼႆႉ ပေႃးႁဝ်းႁတ်းၼႃႇ ပေႃးထုၵ်ႇ ႁဝ်းၵေႃႈလႆႈၼမ်ၸႃႉ။ မိူၼ်ႁဵတ်းၵၢၼ်ႁဵတ်းငၢၼ်းၵေႃႈ မိူၼ်ၵၼ်ၼႃႇ ၼႃႇ။ ႁဝ်းလူဝ်ႇမီးၸႂ်ႁတ်းႁၢၼ်ၼႃႇ လူဝ်ႇမီးၸႂ်ႁတ်းႁၢၼ်။ မၢင်ၵေႃႉၼႆႉ ယင်းပႆႇၶဝ်ႈထိူၼ်ႇ ပေႃးၵူဝ်ငူးၶဵဝ်ဢႃႉ မၼ်းႁိုဝ်လႆႈၵိၼ်ၼႃႇ။ ယင်းပႆႇၶဝ်ႈထမ်ႈ ပေႃးၵူဝ်သိူဝ်ဢႃႉၼႃႇ။ ၵႂၢမ်းၼႂ်းၵူၼ်းႁတ်းႁၢၼ် ပိူၼ်ႈဝႃႈ ပေႃးၶႂ်ႈလႆႈလုၵ်ႈသိူဝ် လူဝ်ႇႁတ်းၶဝ်ႈထမ်ႈသိူဝ် ၼႆဝႃႈၼႃႇ။ ပေႃးၶႂ်ႈလႆႈလုၵ်ႈသိူဝ် လူဝ်ႇႁတ်းၶဝ်ႈထမ်ႈသိူဝ်။ မၼ်းသွၼ်ႁႂ်ႈၵူၼ်းႁဝ်းၼႆႉ မီးသတိၼႃႇ၊ မီးသတိ မီးပိင်ႇၺႃႇ၊ သတိ ဝီႇရိယ မီးတင်းသတိ ဝီႇရိယ မီးတင်းလႅတ်း မီးတင်းလၵ်း မီးတင်းႁတ်းႁၢၼ်ၼႃႇ။ ပေႃးႁဝ်းႁတ်းႁၢၼ် ပေႃးႁဝ်းမီးသတိပိင်ႇၺႃႇ ႁဝ်းၵေႃႈႁဵတ်းႁႂ်ႈႁဝ်းလႆႈဢၼ်ၵျႃႉၵျႃႉမႃးပဵၼ်ၶွင်ႁဝ်းၼႃႇ။ ၵူႈမဵဝ်းဢႃႉၼႃႇ မၼ်းမီးတီႈပွင်ႇၵူႈမဵဝ်းၼႃႇ မီးတီႈပွင်ႇၵူႈမဵဝ်း။ ၵႃႈၼႂ်းမၢႆၽူင်းၼႆႉၵေႃႈ မၢႆၽူင်းၼႆႉၼႃႇ သိုဝ်ႉဢၼ်လီလီဢိူဝ်ႈ သိုဝ်ႉဢၼ်လီလီဢိူဝ်ႈ။ ပေႃးသိုဝ်ႉဢၼ်လီလီၼႆၵေႃႈ လႆႈၵိၼ်တေႃႇၸူဝ်ႈသၢၵ်ႈႁဝ်း ႁဝ်းဢမ်ႇလူဝ်ႇၶၢႆႁႂ်ႈပွၵ်ႈဢႃႉ။ ပေႃးႁဝ်းထဝ်ႈမႃး ႁဝ်းၵေႃႈဢဝ်ပၼ်လုၵ်ႈႁဝ်းဢိူဝ်ႈ။ ႁဝ်းလၢတ်ႈလုၵ်ႈႁဝ်းဝႃႈ ၼႆႉ မၢႆၽူင်းၼႆႉလီၵျႃႉၼႆႉ ပေႃႈသိုဝ်ႉၵႃႈၵျႃႉမိူဝ်ႈၼၼ်ႉ။ တႄႇဝႃႈမိူဝ်ႈလဵဝ်ၼႆႉ ရႃးၶႃး 1000 ၼႆၵေႃႈ မိူဝ်းၼႃႈမႃးတေပဵၼ် 5-6 ႁဵင်ဢႃႉ။ ပေႃးမိူဝ်ႈလဵဝ်ၼႆႉ 5-6 ႁဵင်ၵေႃႈ မိူဝ်းၼႃႈမႃးတေပဵၼ် 30000၊ 30000 ပၢႆဢႃႉ။ ပေႃးဢၼ်သိုဝ်ႉ 30000 ပၢႆ မိူဝ်ႈလဵဝ်ၼႆႉၵေႃႈ မိူဝ်းၼႃႈမႃးတေပဵၼ် သႅၼ် 150,000 ၼႃႇ 150,000 မၼ်းတေၶိုၼ်ႈတိၵ်းတိၵ်းဢႃႉ။ ပေႃးဝႃႈမၢႆၽူင်းၼႆႉ မီးၶိုၼ်ႈတိၵ်းတိၵ်းဢႃႉ။ ၵႃႈၸူဝ်ႈႁဝ်းၶႃႈလႆႈၵႂႃႇသွၼ်ႁဵၼ်းမႃးၼႆႉ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈသိုဝ်ႉ 1000 ၼႃႇ ၼိုင်ႈဢၼ် 1000၊ 1500 ၸိူင်ႉၼႆၵူၺ်း။ မိူဝ်ႈလဵဝ်ၼႆႉ မၼ်းၶိုၼ်ႈ 3000၊ ၶိုၼ်ႈ 6000၊ မၼ်းၶိုၼ်ႈ 15000၊ မၼ်းၶိုၼ်ႈ 35000 ႁႂ်ႈၼႆ ၶိုၼ်ႈတႄႉတႄႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈႁတ်းသိုဝ်ႉ။ ၵူၺ်းၵႃႈ ဢမ်ႇလူဝ်ႇသိုဝ်ႉၼမ်ၼႃႇ၊ သိုဝ်ႉဢၼ်လဵဝ်ၵေႃႈလႆႈဢႃႈ၊ ၸႂ်ႉဢၼ်လဵဝ်ၼႆႉ။ ပေႃးဝႃႈ မၢႆၽူင်းၼႆႉလီယဝ်ႉဝႃႈၼႆ ပေႃးလုင်းသြႃႇဝႃႈၼၼ်တႄႉ ၸႂ်ႉဢၼ်လဵဝ်ၼၼ်ႉၼႃႇ ၼႃႇ၊ ယႃႇပေၸႂ်ႉၼမ်ဢႃႈ၊ ၸႂ်ႉဢၼ်လဵဝ်ဢႃႈ။ ပေႃးတီႈၼမ်သုတ်းၵေႃႈ ၸႂ်ႉသွင်ဢၼ်ၵေႃႈလႆႈ သွင်ဢၼ်။ လုင်းသြႃႇၵေႃႈ တႅမ်ႈလူင်းၵႂႃႇ သွင်ဢၼ်ၼင်ႇၵဝ်ႇယဝ်ႉၼႃႇ၊ သွင်ဢၼ်။ သွင်ဢၼ်တႄႉၵေႃႈ ဢၼ်ၼိုင်ႈပဵၼ်တီႇထႅၵ်ႉ ဢၼ်ၼိုင်ႈပဵၼ်ဝၼ်းတူႇၶေႃး ၼႃႇ။ ပေႃးႁဵတ်းၸိူင်ႉၼၼ်တႄႉၵေႃႈ တိုၵ်ႉလီဢႃႈၼႃႇ တိုၵ်ႉလီဢႃႈ။ မၼ်းမိူၼ်မႆႉထူႇ မႆႉထူႇမီးသွင်လႅမ်ႈ ၵိပ်ႇၵိၼ် ၵိပ်ႇၵိၼ်ၼၼ်ႉၼႃႇ။ ပေႃးႁဝ်းမီးမၢႆၽူင်းၵေႃႈ မီးသွင်ဢၼ်ၵေႃႈ ပဵၼ်ၵူႈၵၼ်ၼႆၶႃႈ ပဵၼ်ၵူႈၵၼ်ၼႃႇ ပဵၼ်ၵူႈၵၼ်။ သိုဝ်ႉဢၼ်ၶႅမ်ႉၶႅမ်ႉၼႃႇ သိုဝ်ႉဢၼ်လီလီ သိုဝ်ႉတီႈလႂ်ၵေႃႈလႆႈၼႃႇ သူၸဝ်ႈသိုဝ်ႉတီႈလႂ်ၵေႃႈလႆႈၼႃႇ။ ပေႃးတေသိုဝ်ႉၵေႃႈ ထူဝ်း သိုပ်ႇၽူင်းမႃးထၢမ်လုင်းသြႃႇဝႃႈ ၸွင်ႇလီ ၸွင်ႇၵျႃႉ ၸွင်ႇၶႅမ်ႉၼႃႇ ၸွင်ႇလွတ်ႈၽေး ၸွင်ႇမီးငိုၼ်းၼႃႇ။ သမ်ႉထၢမ်ဝႃႈ မၼ်းပွင်ႇၸိူင်ႉႁိုဝ် လုင်းသြႃႇ မၼ်းပွင်ႇၸိူင်ႉႁိုဝ် တီႈပွင်ႇဝႃႈႁိုဝ် လႄႈ တီႈပွင်ႇမီးၼမ်ၼႃႇ။ ပေႃးၶႂ်ႈလႆႈမေးၼႆ သမ်ႉလူဝ်ႇ ပေႃးၶႂ်ႈလႆႈမေး ပေႃးၵူၼ်းၸၢႆးၶႂ်ႈလႆႈမေး သမ်ႉလူဝ်ႇမီး တူဝ်ႁၼ်မႄႈယိင်းႁၵ်ႉ။ ပေႃးၵူၼ်းယိင်းၶႂ်ႈလႆႈၽူဝ် သမ်ႉလူဝ်ႇမီးမဵတ်ႉတႃႇ ၼႃႇ မဵတ်ႉတႃႇ ၼႃႇ ၸိူင်ႉၼၼ်ၼႃႇ။ ပေႃးၵူၼ်းတိုၵ်ႉယူႇႁူင်းႁဵၼ်းယူႇ ႁႂ်ႈသွၼ်လဵၵ်ႉယူႇၼႆၵေႃႈ ႁႂ်ႈမီးတူဝ် ၺၢၼ်ႇလီ ပိင်ႇၺႃႇလီ ၺၢၼ်ႇၽၢႆ ပိင်ႇၺႃႇၽၢႆ ဢၼ်ၼၼ်ႉၼႃႇ ၼေႃႈ။ ပေႃးဝႃႈပဵၼ်ၵူၼ်းၵေႃႇသၢင်ႈ ၼၼ်ႉသမ်ႉလူဝ်ႇမီးဢဵၼ်မီးႁႅင်း ႁႅင်းတူဝ်ႁႅင်းၸႂ်ၵႅၼ်ႇၶႅင် ၼၼ်ႉသမ်ႉလူဝ်ႇမီး။ ၼႆႉလႄႈ ၶိုၼ်ႈမႃးတေႃႈလဵဝ်ၼႆႉလႄႈ ပေႃးမီး 47 ၼႆႉ ၵေႃႉၼႆႉၵေႃႈ ႁဵတ်းၵေႃႇသၢင်ႈၵျႃႉၼႃႇၼႆႉ မီး 47 ၼႃႇ။ ႁဵတ်း 47 ပေႃး 47 ၼႆႉတႄႉ ၵျႃႉၼႃႇ။ ၼႃႇ မၢႆၽူင်းၼႆႉတႄႉ မီးဢထိပ်ႉပႄႇ တီႈပွင်ႇမိူၼ်ၵၼ်ၼႃႇ။ ႁဝ်းႁေႃးပၼ်ၵေႃႉၼႆႉၵွၼ်ႇၼႃႇ၊ ၵေႃႉၼႆႉၶိုၼ်ႈမႃးၼႃႇ၊ လုင်းသြႃႇႁေႃးၵေႃႉၼႆႉၵွၼ်ႇ။ 0 ၼႆႉ 9766521647 ၼႃႇ။ ဢၼ်ၼႆႉၼႆႉ ဢဝ်ပႅတ်ႈႁေလႃႈၼႃႇ၊ လုင်းသြႃႇလၢတ်ႈသူ ဢဝ်ပႅတ်ႈႁေ။ ၸိုဝ်ႈၸဝ်ႈၶွင်ဝႃႈ ႁႅင်းႁၵ်ႉႁူမ်ႈႁတ်းႁၢၼ်ၼႃႇ၊ ႁႅင်းႁၵ်ႉႁူမ်ႈႁတ်းႁၢၼ်၊ ႁႅင်းႁၵ်ႉႁူမ်ႈႁတ်းႁၢၼ်။ ဢၼ်ၼႆႉ ဢဝ်မၢႆၽူင်းထိုမ်ပႅတ်ႈႁေၼႃႇ၊ မၼ်းလီ။ 7667 ၼႆႉ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေး ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်၊ ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်၊ ငိုၼ်းၶမ်းမီးၵေႃႈသဵင်ႈမူတ်း၊ ၼိုင်ႈထဝ်ႈၼိုင်ႈတုၵ်ႉၶၼႃႇ။ 6776။ 1221 ၼႆႉ တၢင်းႁၵ်ႉဢမ်ႇလီ၊ လုၵ်ႈၵေႃႈဢမ်ႇႁၵ်ႉပေႃႈ၊ ပေႃႈၵေႃႈဢမ်ႇႁၵ်ႉမႄႈ၊ မႄႈၵေႃႈဢမ်ႇႁၵ်ႉၽူဝ်၊ ၽူဝ်ၵေႃႈဢမ်ႇႁၵ်ႉမႄႈ၊ ပီႈၼွင်ႉၵေႃႈဢမ်ႇႁၵ်ႉၵၼ်၊ သြႃႇတပႄးၵေႃႈဢမ်ႇႁၵ်ႉၵၼ်ၼႃႇ။ 2112 ၼႆႉ ပိူၼ်ႈဢမ်ႇႁၵ်ႉႁႂ်ႈၵေႃႉ၊ ၵူၼ်းယူႇၸမ်ၵေႃႈဢမ်ႇႁၵ်ႉၼႃႇ။ ၼၼ်ႉၼႃႇ လုင်းသြႃႇႁေႃးပၼ်ၼႃႇ ၼႃႇ ဢၼ်ၶိုၼ်ႈမႃးမိူဝ်ႈၵႆႈၼႃႇ။ ၵေႃႉၼႆႉပဵၼ်ဢင်းၵိတ်ႉ ဢင်းၵိတ်ႉမႃးထၢမ် ၸိုဝ်ႈပဵၼ်တူဝ်ဢင်းၵိတ်ႉ ႁဝ်းဢမ်ႇႁေႃးၼႆၼႃႇ။ ၼႆႉတႄႉဝႃႈ 0944 ၼႃႇ 4394558 ၼႃႇ။ ၵေႃႉၼႆႉၼႆႉ မၢႆၽူင်းလွတ်ႈၽေးယူႇၼႃႇ၊ မၢႆၽူင်းလွတ်ႈၽေး တႄႇဝႃႈ မၼ်းဢမ်ႇမီးငိုၼ်း၊ မၼ်းဢမ်ႇမီးငိုၼ်း။ ၵေႃႉၼႆႉတႄႉ မၼ်းဢမ်ႇမီးငိုၼ်း ၸႂ်ႉၵႂႃႇ 3 ပီ 6 ပီၵေႃႈ မၼ်းဢမ်ႇမီးငိုၼ်းၼႃႇ။ ၵေႃႈႁဵတ်းႁႂ်ႈလႆႈသဵင်ႈ ႁဵတ်းႁႂ်ႈလႆႈသဵင်ႈ ႁဵတ်းႁႂ်ႈလႆႈသဵင်ႈ ႁဵတ်းၼၼ်ၼႃႇၼေႃႈ ၼႃႇ ဢမ်ႇမီးငိုၼ်းၼႃႇ။ ဢၼ်ၼႆႉ ၸိုဝ်ႈပဵၼ်ဢင်းၵိတ်ႉ ႁဝ်းၵေႃႈ ဢမ်ႇႁေႃးမီးၼၼ်ၼႃႇ။ ပေႃးတႅမ်ႈလိၵ်ႈတႆးမႃးတႄႉ ႁဝ်းႁေႃးလႆႈၵမ်းလဵဝ် ႁဝ်းပဵၼ်ၶူးလိၵ်ႈတႆးဢဝ်ၼႃႇ ၼႃႇ။ ဢၼ်ၼႆႉၵေႃႈ ၼႆႉတႄႉ ၸိုဝ်ႈထွင်ႇၽႃႉသူတ်ႇသႂ်ၼေႃႈ။ ဢၼ်ၼႆႉၵေႃႈ မၼ်းမီးငိုၼ်းၼႃႇ၊ 7227 ၼႆႉ မၼ်းမီးငိုၼ်းၶႃႈ။ ဢၼ်ၼႆႉၵေႃႈ ဢဝ်ပႅတ်ႈႁႂ်ႈၼႃႇ။ 943962728 ၼႃႇ။ 72 ၵေႃႈဢမ်ႇလီ၊ 27 ၵေႃႈဢမ်ႇလီၼႃႇ၊ ဢဝ်ပႅတ်ႈႁႂ်ႈၼႃႇ။ 27 72 ၼႆႉ မၼ်းလီၼႃႇ၊ ၵေႃႈမီးယေႃးၵႃႇၼႃႇ၊ မီးယေႃးၵႃႇ။ လႄႈၵေႃႈ ဢၼ်ၼႆႉသမ်ႉ 094 ၼေႃႈ၊ 3486583။ ဢၼ်ၼႆႉၵေႃႈ မၼ်းမီးငိုၼ်း မီးငိုၼ်းၶႃႈ၊ ဢၼ်ၼႆႉ မၼ်းမီးငိုၼ်း။ ဢၼ်ၼႆႉ မၼ်းၸိုဝ်ႈတႆးၵေႃႈၼႆႉတႄႉ မၼ်းပဵၼ်ထႆးၼႆႉ ထႆးတႆးၼႆႉ ထႆးတႆးၼႃႇ။ ဢၼ်ၼႆႉတႄႉ မၼ်းမီးငိုၼ်း ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ။ မီးငိုၼ်းၶႃႈ၊ ၸႂ်ႉၵေႃႈမီးငိုၼ်း။ ယဝ်ႉၵေႃႈ ပဵၼ်ၵူၼ်းသူပ်းၵျၢမ်းၼႃႇ 4334 သူပ်းၵျၢမ်း။ တႆးၶိူဝ်းသိူဝ်လၢႆး ဢၼ်ၼႆႉတႄႉ တႆးဢၼ်ၼႆႉတႄႉၼႃႇ ၵျႃႉလီၼႆႉ။ ဢၼ်ၼႆႉႁႅမ် ဢၼ်ၼႆႉ 0945969528 ဢၼ်ၼႆႉ မီးငိုၼ်းၼမ်ဢၼ်ၼႆႉ 094 ၼႃႇ။ ဢၼ်ၼႆႉႁႅမ် 098985865 ဢၼ်ၼႆႉၵေႃႈ မီးငိုၼ်းၼႃႇၼႆႉ 65 ၼႆႉ ပိူၼ်ႈဝႃႈ 65 ၼႆႉၵေႃႈ ပူၼ်ႉတၢင်းၽၢၼ်ယဝ်ႉၼႃႇ။ 65 ၼႆႉ မီးငိုၼ်းၼႃႇ ၼႆႉလႄႈၵျႃႉ တူဝ်ၼပ်ႉ ATM ယႄးငိုၼ်းၶႃႈလူး တေၸႂ်ႉသင်ၶႃႈၼႃႇ။ တူဝ်ၸႂ်ႉ ရႁတ်ႉ ATM ၼႆႉၵေႃႈ လူဝ်ႇမီးငိုၼ်းၼႃႇ။ ဢဝ်ပိူၼ်ႈ ပေႃးဢဝ်သီႇတူဝ်ၵေႃႈ ဢဝ်သီႇတူဝ်ၵေႃႈ ဢဝ်တူဝ်မီးငိုၼ်းၼႃႇ တူဝ်မီးငိုၼ်းၼႃႇ 8789 8789 ၼႃႇ ၼႆႉ ဢဝ်ႁဵတ်းၼမ်ႇပၢတ်ႈယႄးငိုၼ်းသူၼႆႉ မီးငိုၼ်းထူၼ်ႈၼႆႉ 8789 8289 သီႇတူဝ် သီႇတူဝ်ၼႆႉၼႃႇ 6542 ၼႆႉၵေႃႈမီးငိုၼ်းၼေႃႈ ၼႃႇ 2465 ႁႂ်ႈၼႆၶႅမ်ႉ ဢဝ်ႁႃႈဝႆႉတၢင်းပၢႆၼႆႉ 2465 ၼႆႉ မီးငိုၼ်းၼႃႇ။ မိူဝ်ႈၵႆႈထၢမ်ၼမ်ႇပၢတ်ႈယႄးငိုၼ်းဝႃႈ ၵႄႈၼမ်ႇပၢတ်ႈယႄးငိုၼ်းၼႆႉ ပေႃးၵူၼ်းမီးငိုၼ်းၽၢၵ်ႇထၼႃးၶၢၼ်းၵေႃႈလူဝ်ႇ ၼမ်ႇပၢတ်ႈဢၼ်ႁဝ်း ၼမ်ႇပၢတ်ႈဢၼ်ႁဝ်းၵူတ်းတိၵ်းတိၵ်းတိၵ်းၼၼ်ႉၼႃႇ ႁဝ်းလူဝ်ႇဢဝ်တူဝ်မီးငိုၼ်းၶဝ်ႈ ႁႂ်ႈမီးငိုၼ်းၼမ်ၼမ် ၼၼ်ႉၼႃႇ လူဝ်ႇထၢမ်လုင်းသြႃႇ ၼၼ်ႉၵေႃႈ လုင်းသြႃႇတေမႃးလၢတ်ႈဢူႈမိူဝ်ႈၼႆႉ ငႃးတေလၢတ်ႈလၢႆပွၵ်ႈၵေႃႈၼႆႉ လွင်ႈယႄးငိုၼ်းၼႆႉၵေႃႈ ပေႃးဝႃႈတႅမ်ႈဝႆႉဝႃႈ ႁူၵ်းတူဝ်ၵေႃႈမီး သီႇတူဝ်ၵေႃႈမီး ႁဵတ်းဝႆႉ လုင်းသြႃႇမီးဝႆႉဝႃႈ တေမႃးလၢတ်ႈပီႈၼွင်ႉတႆးႁဝ်း ၵူၺ်းၵႃႈ ႁဝ်းဝူၼ်ႉဝႃႈ ပီႈၼွင်ႉတႆးယူႇ ၵူၼ်းၸႂ်ႉမၼ်းပေႃးၼမ်ၼႆၵေႃႈ ဝၼ်းလႂ်ၵေႃႈ ဢမ်ႇလႆႈလၢတ်ႈၼႃႇ ဝႃႈတေမႃးလၢတ်ႈပၼ်ၼေႃႈၼႆႉ။ ၼမ်ႇပၢတ်ႈယႄးငိုၼ်းၼႆႉ လူဝ်ႇမီးငိုၼ်းၼႃႇ ၵူႈၵေႃႉၵူႈၵူၼ်း တွင်းဝႆႉၼႃႇ ႁႂ်ႈပဵၼ်တူဝ်မီးငိုၼ်းၼႃႇ။ ယဝ်ႉၵေႃႈ ပၢႆႁႂ်ႈလူင်းႁႃႈၼႃႇ ပၢႆႁႂ်ႈမီးႁႃႈ ပၢႆႁႂ်ႈလူင်းႁႃႈၵေႃႈ 7895 ၼႆႉ သီႇတူဝ်ၼႆႉ မႅၼ်ႈလီလီ 7895 ၼႆႉ ဢၼ်ၼႆႉ သီႇတူဝ်ၼႆႉ ၶႅမ်ႉၵႄႈ 7895 ၼႆႉ ပၢႆႁႂ်ႈမီးႁႃႈၼႃႇ။ ႁဵတ်းၼႆ ၼမ်ႇပၢတ်ႈယႄးငိုၼ်းသူ တေလႆႈမီးငိုၼ်းၼမ် ငိုၼ်းၶဝ်ႈမၼ်းဢွၵ်ႇ ၶဝ်ႈမႃးတိၵ်းတိၵ်းၼႃႇ တေဢမ်ႇလိုမ်းလႆႈၼႃႇ တေဢမ်ႇလိုမ်းလႆႈၼႆၵေႃႈ 094 ၼေႃႈ 297 ၼေႃႈ 8367 ဢၼ်ၼႆႉတႄႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈလႄႈ တေဢမ်ႇလိုမ်းလႆႈၼႃႇ ဢဝ်ပႅတ်ႈႁႂ်ႈၼႃႇ မၢႆၽူင်းၸဝ်ႈၼႆႉ မၼ်းလီ 094 ၼႃႇ 297 8367 ၼႃႇ 67 ၼႆႉ မၼ်းလီၶႃႈ။ ႁူၵ်းတူဝ်ၶႃႈလူးၼႃႇ ႁူၵ်းတူဝ်ၶႅၼ်းငၢႆႈ ႁူၵ်းတူဝ်ၼႆႉၼႃႇ ႁူၵ်းတူဝ်ၼႆႉ ၶႅၼ်းငၢႆႈသုတ်းဢႃႉၼႃႇ။ 789 ၼႃႇ ၵေႃႈ 789 789 365 ၼႆႉၼႃႇ ႁူၵ်းတူဝ်လီဢၼ်ၼႆႉ 789 365 ၼႆႉ ႁႃႈလူင်းပၢႆလီလီလူး ၼႆႉ ဢဝ်ၼႆႉ မၼ်းၵႆႉတေထၢမ်မႃး ၼမ်ႇပၢတ်ႈယႄးငိုၼ်းၼႆႉ ဢဝ်ၼႆႉၵႂႃႇႁဵတ်းဢႃႈ ဢူဝ်ႈ ၵႃႈၼႃႇၼႆႉ 789 365 ထၢမ်လုင်းသြႃႇၵႃႈ ၶႂ်ႈထၢမ်မႃးတင်း ဢီႈသင်ၵေႃႈ ထၢမ်မႃးလုင်းသြႃႇၼႃႇ ပေႃးတေၵႂႃႇ လုင်းတႅမ်ႈဢဝ်ၼမ်ၼမ် မၼ်းတႅမ်ႈၵႂႃႇဢဝ်လၢႆတူဝ်လၢႆတူဝ်ၵေႃႈ ပေႃးႁဝ်းဝႃႈ ပေႃးလုင်းသြႃႇလၢတ်ႈၵႂႃႇၵႃႈၼႆႉၵေႃႈ မၼ်း ပေႃးဢမ်ႇလၢတ်ႈၼမ်ၼမ်ၵေႃႈ မၼ်းဢမ်ႇလႆႈလူး၊ ၵမ်းပိူၼ်ႈႁူႉမူတ်း တွင်ႈလၢတ်ႈၼမ်ၼမ် တွင်ႈလၢတ်ႈပဵၼ် 10 တူဝ်ၸိူင်ႉၼႆၼႃႇ၊ ၵႂႃႇလိူၵ်ႈဢဝ်တူဝ်ႁႂ်ႈၼၼ်ႉၼႃႇၼေႃႈ။ ပေႃးလၢတ်ႈ 10 တူဝ်ၼႆၵေႃႈ လိူၵ်ႈဢဝ်တူဝ်ႁႂ်ႈၼႆ။ ထၢမ်မႃးလုင်းသြႃႇ ၼမ်ႇပၢတ်ႈယႄးငိုၼ်းၼႆၵေႃႈ ဢယေးယႂ်ႇၼႃႇ၊ ႁႂ်ႈမီးငိုၼ်းၼမ်ၼမ် ႁႂ်ႈမီးငိုၼ်းၶဝ်ႈဝႆႉ ယႃႇပေႁႂ်ႈဢွၵ်ႇၼႃႇ၊ ႁႂ်ႈၶဝ်ႈၵွၼ်ႈယႂ်ႇၵေႃႈလႆႈ ႁႂ်ႈၶဝ်ႈၵွၼ်ႈလဵၵ်ႉၵေႃႈလႆႈၼႃႇ၊ ႁႂ်ႈၶဝ်ႈပဵၼ်ၼမ်ၼမ်ၵေႃႈလႆႈၼႃႇ။ ပေႃးၵူၼ်းၵိၼ်ငိုၼ်းလိူၼ်ၼႃႇ 1 လိူၼ် 10,000 10,000 ၵေႃႈ ဢဝ်တူဝ်တၼ်းတၼ်းၼၼ်ႉၵေႃႈၼႃႇ 426 624 ၸိူင်ႉမႃးၵႆႈၼႆႉ 36 63 56 65 ၸိူင်ႉၼၼ်ၼႃႇ။ ပေႃးပဵၼ်ၵူၼ်းၵိၼ်ငိုၼ်းလိူၼ် လိူၼ်မိုၼ်ႇၵေႃႈလႆႈ ၸွင်ႇမီးငိုၼ်းၶႃႈဝႃႈ 094 5844289 ဢလူဝ်း ၼႆႉၶႅမ်ႉၼႃႇၼႆႉႁေး ၸၢႆးထုၼ်းမိၼ်ႉ ႁဵတ်းၼႆၵႃႈ ဢၼ်ၼႆႉ သထေးၼႆႉ သထေးၼႆႉတႄႉ 4289 ၼႆႉ ဢလူဝ်း မီးငိုၼ်းၼမ်ထူၼ်ႈၼႃႇ 4289 ၼႆႉ 4224 ဢၼ်ၼႆႉၵေႃႈ ငိုၼ်းလီ တၢင်းႁၵ်ႉလီၼႃႇ။ 289 ၼႆႉ ပိူၼ်ႈႁွင်ႉဝႃႈ ၼူၵ်ႉႁၢင်ႇသႃႇၼႃႇ ၼူၵ်ႉႁၢင်ႇသႃႇ လူၺ်ႈဢၼ်ၼႆႉ ပဵၼ်သထေးဢၼ်ၼႆႉၵေႃႈၼႆႉၼႆႉ ၸၢႆးထုၼ်းမိၼ်ႉ ၸိုဝ်ႈသထေးၼႆႉ ၼႆႉတႄႉ ၸႂ်ႉတေႃႇၸူဝ်ႈသၢၵ်ႈၸဝ်ႈဢႃႉ ယႃႇပေပႅတ်ႈလႃးလႃး ၸဝ်ႈၸၢႆးထုၼ်းမိၼ်ႉၼေႃႈ လီထူၼ်ႈဢႃႉ မၢႆၽူင်းၸဝ်ႈၼႆႉတႄႉ သင်ႇထုၵ်ႇဢႃႉၼႆႉ သင်ႇထုၵ်ႇဢႃႉ ပိူၼ်ႈဝႃႈ ၶုတ်းၶမ်းၼႂ်းၵွင်သၢႆး ၶုတ်းၶမ်းလႆႈၼႂ်းၵွင်သၢႆးဢဝ်ၼႆႉတႄႉ ၵႅၼ်ႇဢႃႉၼႃႇ။ ၸွင်ႇမီးငိုၼ်းလႆႈၶႃႈ 096 641 5795 ဢၼ်ၼႆႉတႄႉ ငိုၼ်းၵႄႇၼႃႇ ငိုၼ်းၵႄႇၼႃႇ မီးၵူႈလဵဝ် ငိုၼ်း မီး 64 ၼၼ်ႉၼႃႇ ၼႃႇ မီးငိုၼ်းမွၵ်ႈသႅၼ်ၵႃႈ လၵ်းသႅၼ်ၼႆႉ မီးယူႇ လၵ်းသႅၼ် ၼႃႇ လၵ်းသႅၼ်။ ဢၼ်ၼႆႉတႄႉ မီးငိုၼ်းၶႃႈ ဢၼ်ၼႆႉတႄႉ ဢၼ်ၼႆႉတႄႉ မီး 09403563006 ဢၼ်ၼႆႉတႄႉ မီးငိုၼ်းၶႃႈ ဢၼ်ၼႆႉတႄႉ ဢဝ်ပႅတ်ႈႁႂ်ႈလႃႈ။ ၵေႃႉၸၢႆးႁၢင်ႈလီ ယွၼ်ႉႁတ်းႁၢၼ် ၸႂ်ႈဝႃႈ ထုၵ်ႇတွင်ႈ မႅၼ်ႈ မႅၼ်ႈ ထုၵ်ႇမႅၼ်ႈ ထုၵ်ႇမႅၼ်ႈ။ ၽူႈယိင်းႁၢင်ႈလီ ပိူဝ်ႈလိၵ်ႈလၢႆး၊ ၽူႈၸၢႆးႁၢင်ႈလီ ပိူဝ်ႈႁတ်းႁၢၼ်။ ၵူၼ်းၸၢႆးၼႆႉ တေလႆႈႁတ်းႁၢၼ် ၼႃႇ။ မႄႈယိင်းႁမ်ႉ လူဝ်ႇလႆႈမီးပိင်ႇၺႃႇ လူဝ်ႇလႆႈမေႃလိၵ်ႈ ၼႃႇ။ ပေႃးဢမ်ႇမေႃလိၵ်ႈၼႆ မၼ်းၵျႃႉ ၼႃႇ။ 0845971978 ဢၼ်ၼႆႉၵေႃႈၵျႃႉၼႆႉ ဢၼ်ၼႆႉၵေႃႈၵျႃႉ။ ပေႃးမီး 7887 ၼႆႉၵေႃႈ မီးငိုၼ်းၼမ်မႃးၼႃႇ တွင်းဝႆႉလႃႈ 7887 ၼႃႇ။ ဢၼ်တူဝ်မီးငိုၼ်းၼႆႉၼႃႇ 6646362878 ၼႆႉ ဢၼ်ၼႆႉသမ်ႉ 633575485 ဢၼ်ၼႆႉၵေႃႈ မၼ်းမီးငိုၼ်းႁႂ်ႈတူဝ်ၶႃႈ။ ၼႆႉၶႃႈလူး လုင်းသရႃႇၼႆႉ လုင်းသရႃႇ မေႃၶမ်းၼႆႉ ၸိုဝ်ႈဝႃႈ မေႃၶမ်း မေႃၶမ်း မေႃၶမ်းၼႆႉ လူဝ်ႇၵႂႃႇသိုဝ်ႉထႅင်ႈ ႁႂ်ႈမီးတူဝ်ငိုၼ်းၼေႃႈ ၼွင်ႉ မေႃၶမ်း မေႃၶမ်း။ ဢူဝ်ႇၶေႇ မႂ်ႇသုင်ၶႃႈ။ ၸၢႆးဢွင်ႇမျႃႉ 5738887 ဢၼ်ၼႆႉၵေႃႈ မီးငိုၼ်းဢိူဝ်ႈ။ ၵူၼ်းမီးပႅတ်ႇၼမ်ႁႂ်ႈၼႆ လႆႈသိုဝ်ႉႁိူၼ်း လႆႈသိုဝ်ႉတီႈလိၼ်ၼၼ်ႉၼႆႉ။ ပႅတ်ႇၼႆႉ ပေႃးမီးသွင်တူဝ် သၢမ်တူဝ်ၼႆႉ လႆႈသိုဝ်ႉ တီႈၵေႇသုတ်းၼႆႉ မီးသွင်တူဝ်ၼႃႇ။ ပေႃးပႅတ်ႇမီးသွင်တူဝ်ၼႆႉ လႆႈသိုဝ်ႉသူၼ်ဢွၼ်တၢင်းဢႃႈ၊ သိုဝ်ႉသူၼ် သိုဝ်ႉၼႃး သိုဝ်ႉႁိူၼ်း သိုဝ်ႉသူၼ် သိုဝ်ႉၼႃးၼႃႇ။ ၶွပ်ႇၽႃႉသီၶမ်းၼႃႇ၊ သွင်ႁူဝ်ၸႂ်ႁူမ်ႈႁၵ်ႉၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးႁဝ်းၶႂ်ႈမီးငိုၼ်းၼမ်ၼႆ ႁဝ်းလူဝ်ႇသိုဝ်ႉတူဝ်မီးငိုၼ်းမၼ်းၼႃႇ။ 5665 တူဝ်မီးငိုၼ်းၼႃႇ၊ 4664၊ 3663၊ 9669၊ 2882၊ 7887 ၼႃႇ ၸိူဝ်းၼႆႉမီးငိုၼ်းၼႃႇ။ ႁႂ်ႈမီးငိုၼ်းၵေႃႈ လူဝ်ႇသိုဝ်ႉၸိူင်ႉၼႆၼႃႇ။ 624406326 ၼႃႇ။ 40 ၼႆႉမၼ်းလီ၊ 06 ၵေႃႈမၼ်းလီ။ ဢၼ်ၼႆႉၵေႃႈ ႁႃမႂ်ႇၶႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ 0 ဢဝ်တူဝ်လဵဝ်ၵူၺ်းၼႃႇ၊ 0 ဢဝ်တူဝ်လဵဝ်ၵူၺ်း။ ၶွပ်ႇၽႃႉသီၶမ်း 830500479 ဢၼ်ၼႆႉတႄႉ မၼ်းလီသေဢိတ်းၶႃႈ။ ဢဝ် 8 ၵမ်းလဵဝ်ၼႆႉ။ ၶွပ်ႇၽႃႉသီၶမ်းၼႆႉၵေႃႈ ဢဝ်ၵႃႈလႂ်မႃးတႅမ်ႈၼႆႉ မၼ်းလီ ယႃႇပေၸႂ်ႉ ဝၼ်းလဵဝ်ၵေႃႈ ဢမ်ႇလူဝ်ႇၸႂ်ႉၼႆႉ ဢဝ် 8 ၵမ်းလဵဝ်လႃႈၼႃႇ။ ဢၼ်ၼႆႉတႄႉ မၼ်းလီ။ ၼႆႉပဵၼ်တႆးၼႆႉ ယိၼ်းၸူမ်းယဝ်ႉ လုင်းသရႃႇ။ မိူၼ်ၼင်ႇလုင်းသြႃႇႁဝ်းလၢတ်ႈၼၼ်ႉၶႃႈယဝ်ႉ။ လီတႄႉတႄႉၼႃႇ လီတႄႉတႄႉၼႃႇ။ ၵမ်းတေလၢတ်ႈၼႄၼႃႇ ၵူၼ်းၸႃႇတိဝၢၼ်ႈၼွၵ်ႈဝႃႈ မိူဝ်ႈၵႆႈလုင်းသြႃႇဢၢၼ်ႇတၼ်း ၵမ်းတေၶိုၼ်းတႅမ်ႈၼႄၼႃႇ။ ပေႃးဢမ်ႇတၼ်းတႅမ်ႈမိူဝ်ႈၼႆႉၵေႃႈ မိူဝ်ႈၽုၵ်ႈဢႃႈၼႃႇ။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ၵၼ်ႇတေႃး ဢၢၼ်ႇၵၼ်ႇတေႃး သူၸဝ်ႈ ၵၼ်ႇတေႃး ၵၼ်ႇတေႃးၶႃႈ။ မၼ်းဢၢၼ်ႇတၼ်းၶႃႈ မၢင်ဢၼ်ၼႆႉ ဢၢၼ်ႇတၼ်း ဢၢၼ်ႇတၼ်းၶႃႈ။ ၵႂႃႇဝႆးမိူဝ်ႈမၼ်းလႅၼ်ႈၶိုၼ်ႈၼႆႉ တုတ်း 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 ၼႆႉၶိုၼ်ႈၵႂႃႇ မၼ်းဢၢၼ်ႇတၼ်း။ 62796 277 ဢၼ်ၼႆႉတႄႉ ဢမ်ႇလီၶႃႈ ဢၼ်ၼႆႉဢမ်ႇလီ။ 27 ၼႆႉ မၼ်းမီးငိုၼ်း၊ 67 ၼႆႉ ႁႂ်ႈမူၺ်ႉလူင်ၶႃႈ ဢၼ်ၼႆႉၵေႃႈ ဢမ်ႇလီၶႃႈ။ 628425986 ဢၼ်ၼႆႉလီၶႃႈ လီၶႃႈ။ 0628425986 လီၶႃႈ ဢၼ်ၼႆႉလီ။ ဢၼ်ၼႆႉႁႃႉ 0944 0944 ယဝ်ႉၵေႃႈ 4353494 ဢၼ်ၼႆႉၵေႃႈ ဢၼ်ၼႆႉၵေႃႈ လီယူႇၼႃႇ လီယူႇ။ ၸၢႆးဢွင်ႇမျႃႉ 632538975 ၼႆႉ ဢၼ်ၼႆႉၵေႃႈ လူဝ်ႇသိုဝ်ႉထႅင်ႈ ဢၼ်မီးငိုၼ်းၼႃႇ၊ ပိူၼ်ႈႁႃဢၼ်မီးငိုၼ်း ဢၼ်ၼႆႉ မၼ်းမီးငိုၼ်း။ 627431040 ဢၼ်ၼႆႉ မၼ်းလီၶႃႈ။ သွင်ႁူဝ်ၸႂ်ႁူမ်ႈႁၵ်ႉ ဢၼ်ၼႆႉ မၼ်းလီ ဢဝ်ပႅတ်ႈႁႂ်ႈလႃႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 99132 ဢၢၼ်ႇတၼ်းၶႃႈ ၶိုၼ်ႈၵႂႃႇဝႆႉၼႆႉ။ 0830499839 ဢၼ်ၼႆႉၵေႃႈ ႁႃသိုဝ်ႉမႂ်ႇၶႃႈ သုၼ်ၼမ်ၼႃႇၼႃႇ။ ယိၼ်းၸူမ်းၶႃႈ လုင်းသြႃႇၶူးမိူင်းလီႁဝ်းၶႃႈ ယိၼ်းၸူမ်းၶႃႈ။ ပႅတ်ႇႁႂ်ႈမီးသွင်တူဝ်ၼႃႇ တီႈၵႄႈသုတ်းၼႆႉ မီးပႅတ်ႇသွင်တူဝ်လႄႈ ၸဵဝ်းသိုဝ်ႉလႆႈႁိူၼ်း ၸဵဝ်းသိုဝ်ႉလႆႈတီႈၼႃး တီႈသူၼ် တီႈႁိူၼ်းၸိူဝ်းၼႆႉၼႃႇ။ ပႅတ်ႇၼႆႉ ပွင်ႇဝႃႈ သထေးၼႃႇ၊ ပႅတ်ႇၼႆႉ သထေးၼႃႇ၊ ႁူၵ်းၼႆႉ ပွင်ႇဝႃႈ ငၢႆႈၼႃႇ၊ ငၢႆႈၵူႈမဵဝ်း ႁူၵ်းၼႆႉ လူဝ်ႇမီးႁူၵ်းႁႂ်ႈတူင်ႇၼႃႇ၊ ႁူၵ်းၼႆႉ ယႃႇပေပႅတ်ႈလႃႈ ႁူၵ်းႁႂ်ႈမီးတူင်ႇ လႄႈၵေႃႈ ပႅတ်ႇၼႃႇ။ ပေႃးမီးၸိူင်ႉၼႆ သထေး။ 099520277778 ဢၼ်ၼႆႉၵေႃႈ ပႅတ်ႈႁႂ်ႈလႄႈ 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 ၼႆႉ မၼ်းလီၸႂ်ႉၸိူင်ႉၼႆၼႃႇ မၼ်းလီၸႂ်ႉ ဢဝ်ပႅတ်ႈႁႂ်ႈလႄႈ။ 9443060930 ဢၼ်ၼႆႉၵေႃႈ ပႅတ်ႈႁႂ်ႈမၼ်းလီ။ 8943320051 ဢၼ်ၼႆႉၵေႃႈ ဢမ်ႇလီၶႃႈ။ ၸိုဝ်ႈဝႃႈ ယိင်းယိင်းၼႃႇ ဢမ်ႇပႆႇလီၶႃႈၼႃႇ ယိင်းယိင်း။ ႁႅင်းႁၵ်ႉႁူမ်ႈႁတ်းႁၢၼ် 996055543 ပႅတ်ႈဢႃႉ ပႅတ်ႈဢႃႉ မၼ်းမီးငိုၼ်း ပႅတ်ႈဢႃႉ ပႅတ်ႈဢႃႉ။ 991323863 ၼႆႉတႄႉ ၼႆႉၵေႃႈ မၼ်းမီး 13 13 ၼႆႉ မၼ်းပႆႇလီ ဢဝ်ပႅတ်ႈႁႃႉၼႃႇ။ ယိၼ်းၸူမ်းယဝ်ႉၶႃႈ လုင်းသရႃႇ ယိၼ်းၸူမ်းယဝ်ႉၶႃႈၼႃႇ ယိၼ်းၸူမ်းယဝ်ႉၶႃႈ လုင်းသရႃႇ ၼႆဝႃႈ။ ထႅင်ႈဢၼ်ၼိုင်ႈၶႃႈ မူဝ်ၶမ်း 94252525046 မီးသုၼ်ၼႃႇ ပေႃးမီးသုၼ်ၼႆႉ မၼ်းမၢၵ်ႈမီးတႄႉတႄႉ မၼ်းႁူဝ်ႈၶႃႈ။ ၵေႃႈၸႂ်ႉၵႂႃႇတၢၼ်ႇတၢၼ်ႇၼေႃႈ ၵေႃႈပေႃးမီးငိုၼ်းၵေႃႈ သိုဝ်ႉဢၼ်ထႅင်ႈ တူဝ်လဵဝ်ၼႆႉ ၵဵပ်းငိုၼ်းၵွၼ်ႇလႄႈ။ ပေႃးမီးငိုၼ်းၵေႃႈ သိုဝ်ႉဢၼ်မီးသုၼ်တူဝ်လဵဝ်ၼႃႇ ၼႃႇ။ သွင်ႁူဝ်ၸႂ်ႁူမ်ႈႁၵ်ႉ 9444132 13 ၼႆႉ မၼ်းလီၵႃႈ ဢဝ်ပႅတ်ႈႁႂ်ႈ 13။ 628697898 ဢူဝ်ႈ ၶႅမ်ႉၵႃႈၼႆႉ ၶႅမ်ႉၵႃႈ ဢူဝ်ႈ လီၵႃႈၼႆႉ ဢေႃႈ ယိင်းယိင်း ဢေႃႈၶႃႈ ၼႆႉ မၼ်းတႅမ်ႈလိၵ်ႈမၢၼ်ႈမႃး ဢေႃႈၶႃႈ မၼ်းမေႃၵႂၢမ်းတႆးလူးၼႆႉ ၼႆႉၵေႃႈ ယိင်းယိင်းၵေႃႈယဝ်ႉ 874130634 ဢၼ်ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈလႃႈ။ 13 ၵေႃႈဢမ်ႇလီ 30 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ ဢမ်ႇလီၸႂ်ႉ။ ၵေႃႉၸၢႆးႁၢင်ႈလီ ယွၼ်ႉပိူဝ်ႈႁတ်းႁၢၼ် 949943071 ဢၼ်ၼႆႉဢမ်ႇလီ 30 ၵေႃႈဢမ်ႇလီ 07 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈလႃႈၼႃႇ။ ဢၼ်ၼႆႉတႄႉ 992718956 992718956 ၵဵပ်းငိုၼ်း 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 သိုဝ်ႉဢၼ်ၶႅမ်ႉၼႃႇ သိုဝ်ႉဢၼ်ၶႅမ်ႉလိူဝ်ၼႆႉ ဢၼ်ၼႆႉပႆႇၶႅမ်ႉတႄႉတႄႉ။ ယိၼ်းၸူမ်းယဝ်ႉၶႃႈ လုင်းသရႃႇၼႃႇ ႁႅင်းႁူမ်ႈႁၵ်ႉႁတ်းႁၢၼ်ၼႃႇ။ မၼ်းပဵၼ်တႄႉၵေႃႈၼႃႇ။ ၸၢႆးဢွင်ႇမျႃႉ။ 0635238975 ဢၼ်ၼႆႉၵေႃႈ မၼ်းမီးငိုၼ်းၶႃႈ။ ႁႃသိုဝ်ႉမႂ်ႇၼႃႇ။ 0853873205 ဢၼ်ၼႆႉၵေႃႈ ပႅတ်ႈႁႂ်ႈ ဢမ်ႇလီၸႂ်ႉၶႃႈ။ ဢမ်ႇလီၸႂ်ႉ။ 0853873205 ၼႆႉ ဢဝ်ပႅတ်ႈလႄႈၼႃႇ။ လႄႈၵေႃႈ ၶွပ်ႇၾႃႉသီၶမ်း 0612959254 ဢၼ်ၼႆႉ မၼ်းမီးငိုၼ်းၶႃႈ၊ ဢၼ်ၼႆႉ မီးငိုၼ်း ဢဝ်ပႅတ်ႈႁႂ်ႈ မၼ်းပႆႇမီးတူဝ်ငိုၼ်းၼေႃႈ။ လႄႈၵေႃႈ ၸၢႆးႁၢင်ႈလီ 633267824 မီး 67 ဢႃႈ 67 ၼႆႉ ပိူၼ်ႈၸႂ်ႉ မူၺ်ႉလူင် 67 ၼႆႉ 0619033284 ဢၼ်ၼႆႉ မၼ်းၵေႃႈ မီးငိုၼ်း၊ ဢၼ်ၼႆႉ မီးငိုၼ်းၶႃႈ။ မီးငိုၼ်းၶႃႈ၊ မၼ်းမီးငိုၼ်းၶႃႈ၊ မၼ်းမီးငိုၼ်းၼႃႇ။ သွင်ႁူဝ်ၸႂ်ႁူမ်ႈႁၵ်ႉ တေလႆႈၸႂ်ႉၸိူင်ႉႁိုဝ်ၶႃႈ လုင်းသြႃႇ။ ဢၵူဝ်းသိုဝ်ႉ ဢမ်ႇထုၵ်ႇထႅင်ႈ လၢတ်ႈပၼ်ၶႃႈ လႆႈၶႃႈ။ သူင်ႇၶေႃႈၵႂၢမ်းမႃးႁႃလုင်းသြႃႇလႄႈ လုင်းသြႃႇတေသူင်ႇပၼ်ၼႃႇ။ သူင်ႇၶဝ်ႈမႃးၼႂ်းလၢႆးလုင်းသြႃႇလႄႈၼႃႇ။ ထူဝ်းမႃးတီႈလုင်းသြႃႇ 0987893568။ ၼႆႉ သိုဝ်ႉၼႄႉ သိုဝ်ႉၼႄႉ ဢူၺ်း သိုဝ်ႉၼႄႉၼႆႉ မီးငိုၼ်းၼမ်ထူၼ်ႈၼႆႉ ဢဝ်ႁၼ် မၼ်းပဵၼ်ၽွၼ်းယူႇၼႆႉ 0998919699။ ၼႄႉ ၶႅမ်ႉၼႃႇ မၼ်းပဵၼ်ၽွၼ်းၼႆႉ ႁႂ်ႈတူၺ်းၼႆႉ ႁႂ်ႈၼႆႉ ႁႂ်ႈၼႆႉတူၺ်းတႃႉ ႁႂ်ႈၸႂ်ႈ ၸႂ်ႈ ႁႂ်ႈၼႆႉ ႁႂ်ႈၼႆႉ ႁႂ်ႈၼႆႉယူႇ ဢမ်ႇပႆႇၸႂ်ႈ ႁႂ်ႈၼႆႉၵေႃႈ ၼႆႉ တူၺ်းပဵၼ်ၽွၼ်းႁႂ်ႈၼႆႉလႃႈ ၼႆႉၼႃႇ ဢၼ်ၼႆႉၶႅမ်ႉၼႃႇၼႆႉ ၼႆႉၶႅမ်ႉၼႃႇၼႆႉ လႅပ်ႈၶႅမ်ႉၵႄႈ ဢၼ်ၼႆႉ 099 ၼေႃႈ 099891 891 ၵေႃႈ 9699 ၼႃႇ ၼႆႉ ဢဝ်တီႈၼႆႈၵႃႈ 0998919699 ၼႆႉ မၼ်းၵေႃႈ ၸႂ်ႈဝႃႈ သိုဝ်ႉၸိူင်ႉႁိုဝ်လီၼႆ သိုဝ်ႉၸိူင်ႉၼႆၵႃႈ ၵႄႈၼၼ်ႉၼႆႉ ၸိူင်ႉၼႆတႄႉ ပဵၼ် ပေႉတူဝ်တေႃႇၸူဝ်ႈ ပေႉတူဝ်ၵူႈမဵဝ်းၼႆႉ သိုဝ်ႉၸိူင်ႉၼႆတႄႉၼႃႇ။ 0998919699 ၼႃႇ။ ၶႅမ်ႉၵၼ်ၼေႃႈ ၼႆႉ။ မႁႃႇသပ်း မႁႃႇၶျူၵ်ႉ မႁႃႇသပ်း မႁႃႇၶျူၵ်ႉလၢပ်ႈ ၼႆဝႃႈ။ မႁႃႇသပ်းၵေႃႈ ပွင်ႇဝႃႈ မီးငိုၼ်းမီးၶမ်းၼမ်ၼၼ်ႉၼႃႇ မႁႃႇသပ်းၼႆႉၼႃႇ။ မႁႃႇၶျူၵ်ႉလၢပ်ႈၵေႃႈ ၸူၵ်ႈယႂ်ႇ လၢပ်ႈယႂ်ႇၼၼ်ႉၼႃႇၼေႃႈ။ ဢၼ်ၼႆႉၶႅမ်ႉဢၼ်ၼႆႉ ပေႃးၽႂ်ၶႂ်ႈပဵၼ်ၸဝ်ႈၶွင်ၵေႃႈ ထၢမ်မႃးလုင်းသြႃႇၼႃႇ။ မိူၼ် ပေႃးၽႂ်ၶႂ်ႈလႆႈၵေႃႈ ထၢမ်မႃးၼႃႇ။ ၼႆႉ ၶႅမ်ႉတႄႉၼႆႉတႄႉ ပေႃးၽႂ်ၶႂ်ႈလႆႈၵေႃႈ ထၢမ်လုင်းသြႃႇမႃးလႆႈၼႃႇ။ ယၢင်ႇၼႆ 826961975 ဢၼ်ၼႆႉလႆႈယဝ်ႉၶႃႈ။ 69 ၼႆႉ မီးငိုၼ်းၼမ်ယဝ်ႉၼႆႉ။ 69 ၼႆႉ မီးငိုၼ်းၼမ်ယဝ်ႉ။ မၼ်း 06277277227 ၼႆႉ မၼ်းမီးငိုၼ်းၶႃႈ။ 085379308 ဢၼ်ၼႆႉၵေႃႈ မၼ်းလီ ဢၼ်ၼႆႉမၼ်းလီ သုၼ်ၼမ်ၼႃႇ။ 37 ၵေႃႈဢမ်ႇလီ 80 ၵေႃႈဢမ်ႇလီ။ ဢမ်ႇႁၵ်ႉၵေႃႈ ႁႂ်ႈဢီးလူၼႆၼေႃႈ။ ဢၼ်ၼႆႉၶႃႈ 63329058 ဢူဝ်ႈ ဢၼ်ၼႆႉမၼ်းမီးငိုၼ်း ဢဝ်ပႅတ်ႈႁႂ်ႈလႃႈ ဢမ်ႇလီၸႂ်ႉၼႃႇ။ မၼ်းမီးငိုၼ်းလႃးလႃး ၸဝ်ႈၸၢႆးဢွၼ်ႇၼႃႇ ဢဝ်ပႅတ်ႈႁႂ်ႈလႃႈၼႃႇ။ ဢဝ်ပႅတ်ႈႁႂ်ႈႁႃသိုဝ်ႉမႂ်ႇၶႃႈ။ ဢူဝ်ႇၶေႇ ၼႃႇ မၼ်းလိုၵ်ႉဢႃႉၼႃႇ လိုၵ်ႉဢႃႉ ၵေႃႈ မိူဝ်ႈၽုၵ်ႈႁူပ်ႉၵၼ်ၼႃႇ မိူဝ်ႈၽုၵ်ႈႁူပ်ႉၵၼ်ထႅင်ႈ ဝၼ်းၼႆႉၵေႃႈ ၵႃႈၼႆႉၵွၼ်ႇ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈလႆႈပဵၼ်သထေးလူင် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈၺၢၼ်ႇလီပိင်ႇၺႃႇလီ ႁႂ်ႈတႆးႁဝ်းမီးပႃႇရမီႇ ႁႂ်ႈမီးဢမ်းၼၢတ်ႈ ႁႂ်ႈမီးမဵတ်ႉတႃႇ ႁဵတ်းၵၢၼ်ၵႃႈလႂ်ၵေႃႈ ႁႂ်ႈၺႃးပေႃႈလဵင်ႉလီ မႄႈလဵင်ႉလီ ႁႂ်ႈလႆႈငိုၼ်းလီ သိုဝ်ႉလႆႈၶၢႆ မျၢတ်ႈၵၢင်ႉၶၢႆမၢၼ် ႁဵတ်းၵၢၼ်သင်ၵေႃႈ ဢွင်ႇမႅၵ်ႇထႅင်ႇသႃး ႁဵတ်းၵၢၼ်သင်ၵေႃႈ ပေႉပိူၼ်ႈ ႁဵတ်းၵၢၼ်သင်ၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ၼႃႇ ၼႂ်းၵႃႈၼႃႈ ႁႂ်ႈလီသေဢွၼ်တၢင်းသေၵဝ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပုတ်ႉထသ်ႉသ မၼီႇမႃႇဝ ပုတ်ႉထသ်ႉသ သဝႃႇႁူ သမ်ႇပတိတ်ႉသႃႇမိ ၽဵင်ႇၽဵင်ႇ ၽႃႇၽႃႇ ရႃႇႁႃႇ လိုဝ်ႈလိုဝ်ႈ။ ဢူဝ်ႇၶေႇ မႂ်ႇသုင်ၶႃႈ။